တႆးႁဝ်းၶႂ်ႈၵႂႃႇယူႇမိူင်းလႂ်ၼႃႇ။ ပေႃးဝႃႈၼေႇပျီႇတေႃႇမၼ်းၵတ်းယဵၼ်ယဝ်ႉၼႃႇ ႁဝ်းၵျိူၵ်ႈယူႇၼေႇပျီႇတေႃႇ ႁဝ်းသိုဝ်ႉဝႆႉၼေႇပျီႇတေႃႇ လင်လႆႈႁိူၼ်းႁဝ်း ပေႃးမီးငိုၼ်း ၵႂႃႇသိုဝ်ႉဝႆႉပၢင်သၢင်း ႁႂ်ႈလင်လႆႈ ၽႂ်ၸင်ႇဝႃႈသင် ၸႂ်ႈၶႃႈၼႃႇ။ ၵႂႃႇသိုဝ်ႉဝႆႉလဝ်ႉၵႂၢႆး လင်ၵေႃႈဢမ်ႇဝႃႈသင်ၼႃႇ။ မိူၼ်ၸိူင်ႉသထေးၶဝ်ၼႂ်းမိူင်းထႆးၼႆႉ လင်ႁိူၼ်းမၢင်ၵေႃႉၼႆႉ ၼိုင်ႈႁိူၼ်းၵူၺ်းၼေႃႈ ၵူၼ်းၼိုင်ႈႁိူၼ်း ၵူၼ်းၼိုင်ႈၵေႃႉ ၼၼ်ႉ ၼၼ်ႉၵေႃႈ ၼိုင်ႈၶွပ်ႈၶူဝ်းၼေႃႈ သွင်ၵေႃႉၽူဝ်မေးၼႆႉ ၵမ်းတီႈလိၼ်မီးတီႈၽူးၵဵတ်ႇဝႃႈ ၵမ်းႁိူၼ်းမီးၵဵင်းမႆႇဝႃႈ ၵမ်းႁိူၼ်းမီးၵုင်းထဵပ်ႈဝႃႈ ႁဵတ်းၼႆ မီးၵႂႃႇၵူႈတီႈ မၼ်းၶႂ်ႈယူႇတီႈလႂ်ၵေႃႈ ၵႂႃႇယူႇ ပေႃးမၼ်းၶႂ်ႈယူႇၵေႃႈ လုၵ်ႈၼွင်ႉယူႇဝႆႉ။ မိူင်းပိူၼ်ႈၼႆႉ ပိူၼ်ႈႁဵတ်းၸိူင်ႉၼၼ်လႆႈ။ မိူင်းႁဝ်းၶႃႈဢမ်ႇၸႂ်ႈၼႃႇ။ ႁိူၼ်းႁဝ်းၼႆႉ ယူႇမႃးပၢၼ်ပူႇပၢၼ်မွၼ်ႇၼၼ်ႉ တင်းလၢႆပႅတ်ႈၼႃႇ။ ၼႃးႁဝ်းၼႆႉ တဵင်တႄႇမၼ်းမႃး ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇႁဝ်း ၵမ်းလိုၼ်းမႃး ပိူၼ်ႈယိုတ်းဢဝ်ၵေႃႈမီးၶႃႈ။ ယွၼ်ႉပိူဝ်ႈ ႁဝ်းဢမ်ႇမီးပၵ်းပိူင်လၵ်းမိူင်း တႃႇတေမႃးတူၺ်းထိုင်ၵူၼ်းမိူင်းႁဝ်းၶႃႈ။ ၼႆ ပေႃးၵူၼ်းမိူင်းတႆးၵူႈၸၢဝ်းၶိူဝ်းၼႃႇ ဝႃႈပီႈၼွင်ႉဝႃႉ ပီႈၼွင်ႉတဢၢင်းၼႆႉ ပေႃးႁဝ်းဝူၼ်ႉၵႂၢင်ႈ ႁဝ်းတူၺ်းၵႆၼႆႉ ႁဝ်းႁဵတ်းၼႂ်းမိူင်းၶႄႇၶဝ်ၼႆႉ ၶိုၼ်ႈယႂ်ႇ ၵူၼ်းတဢၢင်းၵေႃႈ ၶႂ်ႈၵႂႃႇယူႇ ၵူၼ်းတႆးၶႂ်ႈၵႂႃႇယူႇ ၵူၼ်းဝႃႉၶႂ်ႈၵႂႃႇယူႇ ၼႆ ယွၼ်ႉပိူဝ်ႈသင် ယွၼ်ႉပိူဝ်ႈမၼ်းၵတ်းယဵၼ် မၼ်းထၢင်ႇႁၢင်ႈ ပေႃးလႆႈၵႂႃႇလွတ်ႈၵႂႃႇယူႇလႆႈၼႂ်းၶဝ် မီးၵၢၼ်မီးငၢၼ်းမီးငိုၼ်းဢဝ်ၼႆ ၶႂ်ႈမႃးၶိုၼ်းမိူင်းႁဝ်း ယွၼ်ႉပိူဝ်ႈသင်ဢႃႈ။ ယွၼ်ႉပိူဝ်ႈမိူင်းၶဝ်ၼၼ်ႉ မၼ်းၵတ်းယဵၼ်ၵႂၢင်လႂ်ၵေႃႈ ဢမ်ႇမီးၽႂ်ၵိၼ် ၼႆႉတႄႉတႄႉ ဢမ်ႇမီးၽႂ်ပေႉၵိၼ်ၼႃႇ။ ၼႆၶႃႈၼႃႇ ပေႃးႁဵတ်းၸွမ်းပၵ်းပိူင်လၵ်းမိူင်းၶွင်ပိူၼ်ႈၼႃႇ ပိူၼ်ႈပၵ်းပိူင်လၵ်းမိူင်း ဢုပ်ႉဝႆႉၼႃႇ။ ပေႃးၵူၼ်းၼႃႇ မီးဝတ်းမီးဝႂ်ၵေႃႈ ယူႇၼႂ်းမိူင်းပိူၼ်ႈ မၼ်းၵေႃႈလႆႈပၢႆႈဢႃႈၼႃႇ ငိၼ်းၶၢဝ်ႇၵေႃႈ ၵူဝ်ဝႆႉ ဢမ်ႇၸႂ်ႈၶႃႈၼႃႇ။ ပိူၼ်ႈမႃးမိူင်းႁဝ်းၵေႃႈ ပိူၼ်ႈတေလႆႈၵူဝ်ၸိူင်ႉၼၼ်ၼႃႇ။ ၶႄႇမႃးမိူင်းႁဝ်း ၶႄႇမီးဝႆႉၼႆႉ ၺႃးပလိၵ်ႈႁဝ်းၵေႃႈ ၺွပ်းလႆႈၼေႃႈ။ ပလိၵ်ႈမိူင်းတႆးဝႃႈၼႆႉ ႁၢၼ်ပလိၵ်ႈမိူင်း ပလိၵ်ႈႁၢၼ်မိူင်းတႆးၼႆႉ ဢမ်ႇၸႂ်ႈဝႃႈတေလႆႈပဵၼ်တႆးၶႃႈၼႃႇ။ မႃးၺႃးၼႆႉၼႃႇ တေဝႃႈၺွပ်းလႆႈၼႃႇ။ ၶႄႇၵေႃႈ တေလႆႈတူၵ်းၶွၵ်ႈဢႃႈ။ ယွၼ်ႉဝႃႈ ၵူႈမိူင်းမိူင်း မီးပၵ်းပိူင်မိူင်းၽႂ်မိူင်းမၼ်းၶႃႈၼႃႇ။ ၵူႈဝၼ်းၼႆႉ ၶႄႇမႃးမိူင်းႁဝ်းၼႆႉ မီးဝႆႉသင်သေမဵဝ်း ၵႂၢမ်းတႆး မေႃၵႂၢမ်းမၢၼ်ႈ မေႃၵႂၢမ်းတဢၢင်း မေႃၵႂၢမ်းဝႃႉ မေႃၵႂၢမ်းသင်မဵဝ်း မႃးယူႇမိူင်းႁဝ်းလႆႈ မႃးယူႇမိူင်းႁဝ်းလႆႈသေဢမ်ႇၵႃး မႃးဢဝ်ငိုၼ်းဢဝ်သိုဝ်ႉဢဝ်တပ်ႉသိုၵ်းႁဝ်း ၵႂႃႇႁူမ်ႇလူမ်ႈမၼ်းၶဝ်ထႅင်ႈၼႃႇ။ ဢဝ်ငိုၼ်းဢဝ်မႃးသိုဝ်ႉပၼ်ၵူၼ်းလူင် ဢဝ်ၵူၼ်းလူင်မႃးသင်ႇလုၵ်ႈၼွင်ႉတပႄး ၵႂႃႇႁူမ်ႇလူမ်ႈမၼ်းၶဝ်ထႅင်ႈ။ တင်းၼၼ်ႉ ၶဝ်မႃးယူႇ လၵ်ႉမႃးယူႇမိူင်းႁဝ်း ႁဝ်းပႆႁူမ်ႇလူမ်ႈမၼ်းၶဝ်ထႅင်ႈၼႃႇ။ မၢင်ၵေႃႉမႃးလူင်းတိုၼ်းလၢင်ႉၼႂ်းမိူင်းႁဝ်း ဢမ်ႇသၢင်ႈၶွၼ်ႇပၼ်သင်ၵူၼ်းမိူင်းႁဝ်း ၵူၼ်းမိူင်းႁဝ်းဢမ်ႇလႆႈၽွၼ်းလီသင် မီးၵၢၼ်လဵင်ႉမၼ်းၵူၼ်းလူင် သိုဝ်ႉၶဝ်ႈၵေႃႉႁႂ်ႈသွင်ၵေႃႉႁႂ်ႈ ၵူၼ်းလူင်ႁဝ်းၵေႃႈ လုၵ်ႈၼွင်ႉတပႄး ႁူဝ်ပၢၵ်ႇႁူဝ်ႁဵင် ႁူမ်ႇလူမ်ႈဝႆႉပၼ်ၼႆ မႃးႁဵတ်းႁူင်းယႃၼႂ်းမိူင်းႁဝ်း ပႆႁူမ်ႇလူမ်ႈမၼ်း မၼ်းထႅင်ႈဢႃႈၼႃႇ။ မႃးၶုတ်းၶမ်းၼႆၵေႃႈ ႁဝ်းၵေႃႈသူင်ႇသိုၵ်းမႃးႁူမ်ႇလူမ်ႈမၼ်းထႅင်ႈဢႃႈ။ ၸိူင်ႉၼၼ် ၵူၼ်းမိူင်းႁဝ်းဢမ်ႇၺႃးသင်ၶႃႈ။ ပေႃးဝႃႈမိူင်းၵတ်းယဵၼ်ၼႆ ဢမ်ႇလႆႈၼႃႇ။ မိူၼ်ၸိူင်ႉႁဝ်းဝႃႈ ယူႇတီႈၵူၼ်းမိူင်းတႆး ၵူၼ်းမိူင်းႁူမ်ႈတုမ်တူဝ်ႁဝ်း မႃးႁဵတ်းၵၢၼ်မိူင်းထႆးၼႆၵၼ်ၼႃႇ။ ႁဝ်းဝႆႉႁဝ်းၼႆႉ ဝႆႉႁဵတ်းၵၢၼ် ဝႆႉလုၵ်ႈၼွင်ႉလုၵ်ႈၸၢင်ႈ ႁဝ်းသမ်ႉၵႂႃႇပိုတ်ႇလၢၼ်ႉပိုတ်ႇသႅင်ႇ ၸွင်ႇမၼ်းပေႃးၸႂ်ႁဝ်း။ ပေႃးဢမ်ႇပေႃးၸႂ် မၼ်းၸင်ႇၵူၼ်းၼႂ်းၵၢတ်ႇၼင်ႇၵၼ် ၶၢႆၵၢတ်ႇၸမ်ၵၼ် ၼမ်ၼၼ်ႉၵေႃႈ လၢၼ်ႉမၼ်းသႅင်ႇမၼ်းၸမ်ၵၼ်။ ၵူၼ်းၵေႃႉၼၼ်ႉ ဢမ်ႇပေႃးၸႂ် ၵႂႃႇလၢတ်ႈၸဝ်ႈၼႃႈတီႈမႃး ၺွပ်း ၺွပ်းလႆႈတဵမ်တီႈၵမ်းၼႆႉ ယွၼ်ႉႁႃႉ မီးဝႆႉဢၶႂၢင်ႉ တေမႃးၵႃႉၶၢႆတီႈၼႆႈ။ ၼႆၶႃႈၼႃႇ ပိူၼ်ႈႁဵတ်းလႆႈတင်းႁဝ်းၶႃႈၼႃႇ။ ယွၼ်ႉပိူဝ်ႈမိူင်းပိူၼ်ႈၼႃႇ ပိူၼ်ႈဢဝ်ပၵ်းပိူင်ဝႃႈၶႃႈလူး။ မၢင်ၵေႃႉၵေႃႈ လၵ်ႉၵႃႉလၵ်ႉၶၢႆ ဢဝ်ႁဵတ်းဢဝ် ယွၼ်ႉပိူဝ်ႈသင်ဢႃႈ။ ဢၼ်ၼၼ်ႉတႄႉ မၼ်းယူႇတီႈငႅၼ်ႇၽႂ်ငႅၼ်ႇမၼ်းၶႃႈၼႃႇၼေႃႈ။ ဢဝ်ငိုၼ်းပၼ်ၸဝ်ႈၼႃႈတီႈ ပေႃးထိုင်လိူၼ်မႃး ၵႂႃႇၸၢႆႇပၼ်ၼႆ မၼ်းၵေႃႈၶၢႆၼၼ်ႉတႄႉ ပေႃးထိုင်လိူၼ်မႃး ၸၢႆႇပၼ်ၼႆ မီးၽႂ်မႃးၺွပ်းဢႃႈ။ ဢၼ်ၼၼ်ႉထႅင်ႈမဵဝ်းၼေႃႈ။ ၵွပ်ႈဝႃႈ ၵူၼ်းမိူင်းႁဝ်းၼႆႉ ပိူၼ်ႈမႃးႁႆႇပၼ်လွႆသႅင်မိူင်းသူႈႁဝ်း ၵႂႃႇတင်းလုၵ်ႈၵေႃႈ ႁဝ်းဢမ်ႇၸၢင်ႈလုၵ်ႉၶိုၼ်ႈၵႅတ်ႇၶႄ။ ဝၼ်းမိူဝ်းၼႃႈမႃး ပိူၼ်ႈတေတဵဝ်းမႄႈၼမ်ႉၶူင်းႁဝ်း ဢဝ်ၵႂႃႇၸႂ်ႉၾႆးမိူင်းပိူၼ်ႈၵေႃႈ ႁဝ်းၵေႃႈဢမ်ႇၸၢင်ႈၵႅတ်ႇၶႄ။ ပေႃးၼမ်ႉထူမ်ႈမႃးၼႆ ဝႃႈပီႈၼွင်ႉ ပလွင်တႆး ထၼုထၼွမ် ဢၼ်ယူႇၽၢႆႇတႂ်ႈၽၢႆၼၼ်ႉ ပၢၼ်ၵႂႃႇမူတ်းယဝ်ႉ ၽႂ်ၵေႃႈဢမ်ႇမႃးၸွႆႈႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈၶႂ်ႈၵူႈၸၢဝ်းၶိူဝ်းၼႆႉ ၵူၼ်းလူင်ႁဝ်းၵူႈၽၢႆႇၼႆႉ ယႃႇပေတိုၵ်းသူၼ်းႁႂ်ႈႁဝ်းၸင်းၵၼ်၊ ယႃႇပေတိုၵ်းသူၼ်းႁႂ်ႈႁဝ်းတိုၵ်းၵၼ်၊ ယႃႇပေတိုၵ်းသူၼ်းႁႂ်ႈႁဝ်းႁၼ်ၽိတ်းၵၼ် ၵူႈၽၢႆႇၽၢႆႇၼႃႇ။ ပေႃးၵႂႃႇတိုၵ်းသူၼ်းႁႂ်ႈႁဝ်းႁၼ်ၽိတ်းၵၼ်ၼႆ ဢဝ်ၼမ်ႉမျၢတ်ႈၼမ်ႉတွၼ်းၼႆႉ ၵဝ်ၶႂ်ႈပဵၼ်ၽူႈၼမ်း ပိူဝ်ႈၵူၼ်းမိူင်းႁဝ်းယုမ်ႇၵဝ်ၵေႃႈ ၵူၼ်းမိူင်းတေမႃးသိုဝ်ႉၵဝ် မႃးသိုဝ်ႉၵဝ်ၵေႃႈ ပဵၼ်ဢဵၼ်ႁႅင်းတႃႇၵဝ် သူၼ်းႁႂ်ႈမၼ်းတိုၵ်းၵၼ်ၼႆႉ ပေႃးတိုၵ်းၼႆႉ ၵဝ်မီးဢႃႇၼႃႇလႆႈၵူၺ်း။ ပိူဝ်ႈၵႂႃႇလၢႆးၼၼ်ႉၼႆႉ မၼ်းၵေႃႈဢမ်ႇယိၼ်းယၢဝ်းၶႃႈၼႃႇ။ ႁဝ်းဝႃႈႁဝ်းၼႆႉ ႁဵတ်းႁႂ်ႈၵူၼ်းမိူင်းႁူမ်ႈတုမ်တူဝ်လႄႈ ၵူၼ်းမိူင်းတႆးႁဝ်းၼႆႉ ဢွၼ်ၵၼ်တုၵ်ႉၶမႃး ပီယၢဝ်းၶၢဝ်းႁိုင်ဢေႇၼႆႉ ႁဝ်းၵႂႃႇၵွႆၺၢၼ်ႇၽႂ်လႃႇၼႆႉ မၢၼ်ႈၵေႃႈ မၼ်းမေႃၸႂ်ႉပိင်ႇၺႃႇမၼ်းသေႁဵတ်းၵၢၼ်၊ မၼ်းယုမ်ႇယမ်ဢဝ်ႁႅင်းၵွင်ႈၵၢင်ႇမၼ်းသေလႄႈ ၶႂ်ႈမၢင်ႇမဵဝ်းလဵဝ်ၵူၺ်း။ ႁဵတ်းလႃႇႁဵတ်းမႃး မိၼ်းဢွင်ႇလႅင်ၼႆႉ ႁၢႆၵႂႃႇလၢႆဝၼ်းၼႃႇ ၼႃႇ။ ဢွၵ်ႇၶၢဝ်ႇ ပိူၼ်ႈဢွၵ်ႇၶၢဝ်ႇမႃးဝႃႈ မိၼ်းဢွင်ႇလႅင်ၼႆႉ မၢတ်ႇၸဵပ်းႁၢဝ်ႈႁႅင်းၺႃး မၢၵ်ႇမျွၵ်ႉဢွင်ႇ မၢၵ်ႇလွၵ်ႉၵႅတ်ႉဢွင်ႇ ၸၢဝ်းၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၶဝ် ႁၢႆပၼ်မႃးၼႆၼႆႉ ၽိူဝ်ႇပေႃးမႃးထႅင်ႈၵမ်း ပေႃးတၢၼ်ႇၽီၽဵတ်ႇ မိူင်းၶႄႇၵိူတ်ႇမႂ်ႇၶႃႈၼႃႇ မိၼ်းဢွင်ႇလႅင်ၼႆႉ ၼႃႇ။ ႁဵတ်းႁိုဝ်လႆႈဝႃႈ မိူၼ်ၽီၽဵတ်ႇမိူင်းၶႄႇလႃႇၼႆ ပေႃးပီႈၼွင်ႉၶဝ်တူၺ်းၸိူင်းၶႄႇၼႆႉ မၼ်းတေဝႃႈၽဵတ်ႇၶႄႇၼႆႉ မၼ်းတေသႂ်ႇသိူဝ်ႈၶူဝ်း မိူၼ်မိၼ်းဢွင်ႇလႅင်လဵဝ်ဢႃႈၼႃႇ။ သႂ်ႇမၢၵ်ႇႁူဝ် သႂ်ႇသင်သင် ႁႂ်ႈပႃႈၼႃႈၽၢၵ်ႇထႅင်ႈၼႆ မၼ်းၵႂႃႇ မိူၼ်မိၼ်းဢွင်ႇလႅင်ၼႆႉ မႃးပွၵ်ႈၵမ်းၼႆႉၼႆႉ မၼ်းမိူၼ်ၽီမိူင်းၶႄႇလီလီဢႃႈ သူၸဝ်ႈတူၺ်းၶႃႈ။ မၼ်းသႂ်ႇၶူဝ်းမၼ်းၵေႃႈဝႃႈၼေႃႈ ၼႃႈမၼ်းၵေႃႈလမ်ၵႂႃႇမိူၼ်ဢဝ်ဢႃႈၼႃႇ မိူၼ်ၽီၽဵတ်ႇၶႄႇဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ မိၼ်းဢွင်ႇလႅင်ၼႆႉ မၼ်းယုမ်ႇယမ်မဵဝ်းလဵဝ်ၵေႃႈ ယုမ်ႇယမ်ၵွင်ႈၵၢင်ႇမၼ်းၼႆ။ မၼ်းဝႃႈ ၵူႈၸၢဝ်းၶိူဝ်းၼႆႉ ပႆၶႂ်ႈလွင်ႈၵတ်းယဵၼ်ၼႆႉ ဝၢင်းၵွင်ႈၵၢင်ႇသူလႄႈ ၵႃႈၼႆႉ ပိူၼ်ႈဝၢင်းၵွင်ႈၵၢင်ႇ ဝႃႈပိူၼ်ႈပဵၼ်ၶူႈၵေႃႇၵၢၼ်ႁၢႆႉဢႃႈ။ ပေႃးဝႃႈမၼ်းဢၢၼ်းၶႂ်ႈမၼ်းလွင်ႈၵတ်းယဵၼ်တႄႉတႄႉၼႆ မၼ်းလူဝ်ႇၸႂ်ႉပိူၼ်ႈဝၢင်းလွင်ႈၵွင်ႈၵၢင်ႇၼၼ်ႉၼႃႇ။ ပေႃးဝႃႈမိူင်းထႆးၼႆ သူၸဝ်ႈတူၺ်းၶႃႈလူး၊ ႁဝ်းၸိူဝ်းၼၼ်ႉ မီးဝႂ်ထႆးသင်ၶႃႈလူး။ ၵူၺ်းၵႃႈ ထႆးၶဝ်ၼႆႉ တွၼ်ႈတႃႇမိူင်းၶဝ် တေမီးၵူၼ်းႁဵတ်းၵၢၼ်ႁဵတ်းငၢၼ်း ၵူၼ်းႁႃငိုၼ်းသႂ်ႇၼႂ်းမိူင်းၶဝ် ၵူၼ်းမႃးသၢင်ႈၶွၼ်ႇမိူင်းၶဝ်ၼႆႉ ၶဝ်ႁဵတ်းဝႂ်ဢၶႂၢင်ႉယူႇပၼ်ႁဝ်းၸူဝ်ႈၶၢဝ်းဢႃႈ။ 1 ပီ 2 ပီၼိုင်ႈပွၵ်ႈ 2 ပီၼိုင်ႈပွၵ်ႈဢႃႈ တိုၼ်းတေလႆႈလႅၼ်ႈၵႂႃႇတေႃႇလႆႈလႄႈ ဢမ်ႇၵႂႃႇၵေႃႈဢမ်ႇလႆႈၼႃႈ။ ပေႃးဢမ်ႇၵႂႃႇၵေႃႈဢမ်ႇမီး ပေႃးဢမ်ႇမီးမႃး ၵႂႃႇလႂ်မႃးလႂ် ၶဝ်ႁၼ်ၶဝ်ယွပ်းဢႃႈ။ ၸႂ်ႈၶႃႈၼႆႉ ႁဝ်းၵေႃႈ ဢၼ်ၼႆႉ ပၵ်းပိူင်တဵၵ်းတဵင် ႁဝ်းလႆႈႁဵတ်းၼႃႇ၊ မၢင်ၶပ်ႉႁဝ်းလႆႈႁဵတ်း၊ ပေႃးဢမ်ႇႁဵတ်းၵေႃႈ ႁဝ်းဢမ်ႇၵႂႃႇလႆႈ၊ ႁဝ်းၵေႃႈလႆႈႁဵတ်းဢႃႈ၊ သဵင်ႈငိုၼ်းၵေႃႈလႆႈႁဵတ်းဢႃႈ ၼႃႇ။ ၶဝ်ပၼ်ဢၶႂၢင်ႉႁဝ်းယူႇ 2 ပီ 2 ပီ 2 ပီၼႃႇ။ ၵမ်းၼႆႉ ပေႃးၵူၼ်းမီးဝႂ် 10 ပီၼႆၵေႃႈ ပၼ်ဢၶႂၢင်ႉယူႇၵႂႃႇ 10 ပီၼႃႇ။ ဢူဝ်ႈ ၵူၼ်းမႃးတၢင်းမိူဝ်ႈၼၼ်ႉပၢၼ်ၼၼ်ႉၵေႃႈ ဝႂ်ၶဵဝ်ၶွပ်ႇလႅင်ၼႆၵေႃႈ ဝႂ်ၶဵဝ်ၶွပ်ႇလႅင်ၼႆၵေႃႈ ႁဵတ်းၽၢတ်ႉသပွတ်ႉထႃႇဝွၼ်း ယူႇၵႂႃႇတေႃႇထဝ်ႈပေႃးတၢႆမၼ်းပုၼ်ႉလႃႈ ၼႃႇ။ မၼ်းမီးပၼ်သၢမ်ၸၼ်ႉၶႃႈၼႃႇ။ မိူဝ်ႈလဵဝ် မိူင်းထႆးၼႆႉ ၶဝ်လႆႈႁဵတ်းပၼ်ဝႆႉ ဝႂ်သၢမ်ၸၼ်ႉ။ ၵမ်းၼႆႉ ပေႃးဝႃႈမီးဝႂ် 10 ပီ မီးဝႂ်ၶဵဝ်ၶွပ်ႇလႅင် မီးၽၢတ်ႉသပွတ်ႉထႃႇဝွၼ်း ပေႃးဝႃႈ ၽၢတ်ႉသပွတ်ႉဢၼ်ယူႇတေႃႇၸူဝ်ႈသုတ်းပၢၼ်ၼၼ်ႉၼႃႇ ထႃႇဝွၼ်းၵေႃႈၼေႃႈ။ ပေႃးမီးၸိူင်ႉၼႆၼႆႉ လုၵ်ႈလၢၼ်မၼ်းၵိူတ်ႇမႃးၼၼ်ႉၼႆႉ တေလႆႈဝႂ်ထႆးၵၼ်ၵူႈၵေႃႉယဝ်ႉ။ ၼႆႉ မၼ်းတေမႃးထႅင်ႈၸၼ်ႉၼႃႇ ၵမ်းၼႆႉၼႃႇ။ ၵမ်းၼႆႉ ပေႃးလုၵ်ႈလၢၼ်မၼ်းယႂ်ႇမႃး ဢႃႇယု 20 ၼႆ မီးသုၼ်ႇသိုဝ်ႉတီႈလိၼ်ၼေႃႈ ၵမ်းၼႆႉ။ ပေႃးဢႃႇယုပႆႇထိုင် 20 ပႆႇမီးသုၼ်ႇသိုဝ်ႉၼႃႇ။ သိုဝ်ႉလႆႈမီးသုၼ်ႇသိုဝ်ႉ ၵူၺ်းၵႃႈဝႃႈ မီးသုၼ်ႇပဵၼ်ၸဝ်ႈၶွင်မၼ်းၼႃႇ။ ၵမ်းၼႆႉ ပေႃးဢႃႇယုမၼ်းလႆႈ 20 ပီမႃးၼႆ ပုပ်ႉၼႆ ၸိုဝ်ႈမၼ်းၵေႃႈ တွၵ်ႇဝႆႉၼႂ်းဝႂ်တီႈလိၼ်ၼေႃႈ။ ၵမ်းၼႆႉ တီႈလိၼ်မၼ်းၼၼ်ႉ မၼ်းၶႂ်ႈႁဵတ်းႁိူၼ်းၼႆၵေႃႈ ဢဝ်ငိုၼ်းမႄႈမၼ်းႁဵတ်းၵေႃႈလႆႈ ငိုၼ်းပေႃႈမၼ်းႁဵတ်းၵေႃႈလႆႈ။ ၵူၺ်းၵႃႈ မၼ်းပဵၼ်ငိုၼ်းလုၵ်ႈယိင်းလုၵ်ႈၸၢႆးမၼ်း ဢမ်ႇမီးတၢင်းၽိတ်းသင်ၶႃႈ။ ၵမ်းၼႆႉ မၼ်းမီးၸိူင်ႉၼႆမႃးထႅင်ႈၼႃႇ။ ပိူၼ်ႈၼႆႉ မိူင်းပိူၼ်ႈၼႆႉ ပိူၼ်ႈၸိူင်ႉၼႆ တႃႇတေယူႇလႆႈမိူင်းပိူၼ်ႈၼႆႉ တႄႇဝႃႈ မိူင်းႁဝ်းၶႃႈလူးၼႆႉ မိူင်းႁဝ်းၼႆႉ ပိူၼ်ႈႁႆႇသႅင်လႅင်လူင်ႁဝ်းၼႆႉၵႂႃႇ တၢင်ႇၵႃးၵႂႃႇ မၢၵ်ႇဝႆႉၶႂ်ႈတႅၵ်ႇၶဝ် ငွၵ်ႈႁူဝ်တူၺ်းလႆႈၶႃႈ။ ပိူၼ်ႈမႃးဢဝ်တုမ်ႇမႆႉသၵ်း မႆႉတိုင်း မႆႉမွၵ်ႇသွမ်ႇ မႆႉၵေႇတွၵ်ႇ မႆႉဢၼ်ၵႃႈၶႆႈယႂ်ႇၶၼ်လူင် ပိူၼ်ႈႁႆႇၵႂႃႇသုတ်းႁူၺ်ႈသုတ်းလွႆၼႃႇ။ ပေႃးပိူၼ်ႈတၢင်ႇၵၼ်ၼႃႈႁိူၼ်းႁဝ်းၵေႃႈ ငွၵ်ႈတူၺ်းႁေ ၶီႈၽူႇၼွင်ၽူၼ်မုၵ်ႉဢဝ်ၼႃႇ ၽုၵ်ႇသႂ်ႇႁိူၼ်းႁဝ်းႁေ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းလႆႈႁပ်ႉၼႂ်းယၢင်ႇၵႅတ်ႇၶႄၼႃႇ ၼႃႇ။ မိူင်းပိူၼ်ႈၼၼ်ႉလၢႆ တေႃႇၼင်ႇၵူၼ်းမိူင်းတႆး ၵူၼ်းမိူင်းႁူမ်ႈတုမ်တူဝ် မႃးၵႃႉမႃးၶၢႆၼႆ ပေႃးၵူၼ်းမိူင်းထႆးပိူၼ်ႈပေႃးၸႂ် ပိူၼ်ႈၵႂႃႇတၢင်ႇၸုမ်းၼၼ်ႉၸုမ်းၼႆႉ မႃးယွပ်းဢဝ်ၼႆ ဢဝ်ငိုၼ်းသႂ်ႇပၼ်လၢႆၶႃႈ ၼႃႇ။ ပီႈၼွင်ႉၶဝ် တွပ်ႇပၼ်ၽွင်ႈၶႃႈ ၼႆၶႃႈၼေႃႈ၊ တွပ်ႇပၼ်ၼႆၶႃႈ။ ပီႈၼွင်ႉၶဝ်ထၢမ်မႃး ပီႈၼွင်ႉၶဝ်ထၢမ်မႃးၼႆၶႃႈ မႂ်ႇတၢင်းၼႆႉ ႁၼ်ၶႃႈၼေႃႈ၊ ဝၢင်းၶႂၢင်ဢိတ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းၶႃႈၶႂ်ႈႁၼ်မိူင်းႁဝ်းၶႃႈၼႆႉၼႆႉ ႁဝ်းမီးၽူႈၼမ်းတီႈလီ ပူၵ်းပွင်ႁႂ်ႈမိူင်းႁဝ်းၼႆႉၶိုၼ်ႈယႂ်ႇ။ လူင်ပွင်ၸိုင်ႈႁဝ်းၼၼ်ႉၵေႃႈ မၼ်းမီးငိုၼ်းလိူၼ်ၵိၼ်ယူႇယဝ်ႉ၊ သိုၵ်းႁဝ်းၼၼ်ႉၵေႃႈ မီးငိုၼ်းလိူၼ်ၵိၼ်ယူႇယဝ်ႉ၊ ႁဝ်းဢမ်ႇလူဝ်ႇလႆႈၵႂႃႇလၵ်ႉၵႂႃႇၸူၼ်ၽႂ်ၶႃႈ။ ၶူဝ်းလၢႆးႁဵတ်းၵူတ်ႇမၢႆသင်မႃးထႅင်ႈၶႃႈလႃႇပီႈ။ ဢေႃႈၶႃႈ ဢၼ်တပ်ႉသိုၵ်း RCSS ၶဝ်ႁဵတ်းဢဝ်ၼၼ်ႉတႄႉၵေႃႈ ယိူင်းဢၢၼ်းတႃႇတေႁဵတ်းပၵ်းပိူင်မိူင်းတႆးၼၼ်ႉၶႃႈၼေႃႈ၊ ပၵ်းပိူင်တႃႇတေဢုပ်ႉပိူင်ႇမိူင်းတႆးၶႃႈၼေႃႈ။ ၵူႈၸၢဝ်းၶိူဝ်း ႁႂ်ႈၶဝ်မႃးမီးသုၼ်ႇၶဵၼ်တႅမ်ႈ၊ ယဝ်ႉၵေႃႈ ၵူႈၸၢဝ်းၶိူဝ်းမၵ်းမၼ်ႈ၊ ပေႃးၵူႈၸၢဝ်းၶိူဝ်းမၵ်းမၼ်ႈယဝ်ႉ ၵူႈၸၢဝ်းၶိူဝ်းဢဝ်မႃးၸႂ်ႉ။ ပေႃးႁဵတ်းၸိူင်ႉၼၼ် ႁဝ်းမီးပၵ်းပိူင်ႁူမ်ႇလူမ်ႈပၼ်ၵူၼ်းမိူင်းႁဝ်းယဝ်ႉၼႃႇ။ သိုၵ်းႁဝ်းမၼ်း ၵႂႃႇႁဵတ်းသိုၵ်းဢဝ်ၼႆႉ ဢမ်ႇလႆႈငိုၼ်းလိူၼ်ၼႆႉ ဢမ်ႇလႆႈဢႃႈ။ ပေႃးဢဝ်ၵႂႃႇၸႂ်ႉၵိၼ်လၢႆလၢႆၼႆႉ ဢမ်ႇလႆႈဢႃႈ။ ႁဝ်းတေလႆႈတေႃႇသူႈတႅၼ်းတၢင်မၼ်းၼေႃႈ။ ၵူၼ်းမိူင်းလူဝ်ႇလႆႈလုၵ်ႉၶိုၼ်ႈသၢၼ်ၶတ်းၵူႈၶိူဝ်းၶိူဝ်းဢႃႈ။ ဝႃႈၸိူင်ႉၼၼ်ၼႃႇ သိုၵ်းႁဝ်းၼႆႉ ၸွင်ႇႁဝ်းၵူဝ်၊ ၸွင်ႇႁဝ်းၵူဝ်လႆႈသိုၵ်းႁဝ်း ဢမ်ႇၵူဝ် ၸႂ်ႈမႃးၶႃႈ။ ႁဝ်းႁဵတ်းသိုၵ်းတႃႇဝၢၼ်ႈမိူင်းႁဝ်းၼႃႇ။ ၼႂ်းလုမ်ႈၾႃႉၼႆႉ မိူင်းတီႈၶႂ်ႈယူႇၵတ်းယဵၼ်ၼႃႇ မၼ်းၵေႃႈလူဝ်ႇလႆႈမီးသိုၵ်းၶႃႈၼႃႇ။ ၵမ်းၼႆႉ ပေႃးမီးသိုၵ်းလၢႆလၢႆလႄႈ ဢမ်ႇမီးပၵ်းပိူင်သင်ၵေႃႈ ပၵ်းပိူင်ယူႇၽၢႆႇတႂ်ႈသိုၵ်းၼႆ မိူင်းၼၼ်ႉၵေႃႈ တုၵ်ႉၶဝႆႉၶႃႈၼႃႇ။ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ဢၼ်ပီႈၼွင်ႉၶဝ်ထၢမ်မႃးမိူဝ်ႈၵႆႈၼၼ်ႉၶႃႈၼေႃႈ ဝႃႈ ၶူဝ်းလၢႆးႁဵတ်းပၵ်းပိူင်သင်မႃးထႅင်ႈၼႆ ၶဝ်ၵေႃႈႁဵတ်းပၵ်းပိူင်တႃႇတေယူႇႁူမ်ႈၵၼ်ပဵၼ်မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ၼေႃႈ တေႁဵတ်းႁႂ်ႈႁူမ်ႈၵၼ်ၸိူင်ႉၼႆ။ ပေႃးႁဵတ်းၸိူင်ႉၼၼ်မႃးလႆႈၼႆ ႁဝ်းတေမီးလုမ်းတြႃးမိူင်းတႆးဢႃႈ။ လုမ်းတြႃးမိူင်းတႆးၼႆႉ ဢမ်ႇၸႂ်ႈဝႃႈတႆးၵူၺ်းတေလႆႈၵႂႃႇၶိုၼ်ႈ ဢမ်ႇၸႂ်ႈ။ လုမ်းတြႃးမိူင်းတႆးဝႃႈၼႃႇ ၵူၼ်းတႅပ်းတတ်းတြႃး တေလႆႈပဵၼ်တႆးၵူၺ်းၼႆၵေႃႈ ဢမ်ႇၸႂ်ႈၼႃႇ။ ၼႂ်းမိူင်းတႆးၼႆႉ တေလႆႈၶတ်းလိူၵ်ႈမႃး တေလႆႈတႅင်ႇတင်ႈမႃးပၵ်းပိူင်မၼ်း ယဝ်ႉၵေႃႈ ၸၢဝ်းၶိူဝ်းတဢၢင်း မီးပိင်ႇၺႃႇၼမ်ႉၵတ်ႉၶႅၼ်ႇၼႃႇ ပဵၼ်ၵူၼ်းဢၼ်သိုဝ်ႈယူဝ်း ပဵၼ်ၵူၼ်းဢၼ်မီးလွင်ႈၽဵင်ႇပဵင်း ၶိုၼ်ႈမႃးပဵၼ်ၽူႈတႅပ်းတတ်းတြႃးမိူင်းတႆးၼႆႉ။ တႆးႁဵတ်းၽိတ်းၵေႃႈ လူဝ်ႇတႅပ်းတတ်းဝႃႈမၼ်းၽိတ်းဢႃႈ ၼႃႇ။ မၢၼ်ႈႁဵတ်းၽိတ်းၵေႃႈ လူဝ်ႇတႅပ်းတတ်းဝႃႈမၢၼ်ႈၽိတ်းဢႃႈ။ တဢၢင်းႁဵတ်းၽိတ်းၵေႃႈ လူဝ်ႇတႅပ်းတတ်းဝႃႈတဢၢင်းၽိတ်းဢႃႈ။ ပေႃးၸိူင်ႉၼၼ်ၼႃႇ ၵူႈၸၢဝ်းၶိူဝ်းတေယွမ်းႁပ်ႉဢႃႈ။ ပေႃးလုမ်းတြႃးဝႃႈၼၼ် မၼ်းလူဝ်ႇႁႂ်ႈမၼ်းၽဵင်ႇပဵင်းၶႃႈၼႃႇ။ ပေႃးဢမ်ႇမီးလွင်ႈၽဵင်ႇပဵင်း ပေႃးၼၼ်ၸိုင် ၵႂႃႇတႅပ်းတတ်းတြႃး ပေႃးပဵၼ်တႆးၶဝ်သမ်ႉ ဢဝ်တၢင်းၽိတ်းသင် ပေႃးပဵၼ်ႁဝ်းသမ်ႉ မႃးဢဝ်တၢႆလႆႈလီၵႂႃႇ ႁဵတ်းၼႆၵေႃႈ ယိပ်းၵွင်ႈၵၢင်ႇတေႃႇသူႈၶိုၼ်းၵူၺ်းၶႃႈၼႃႇ ၼႃႇ။ ၸင်ႇဝႃႈ လုမ်းတြႃးမိူင်းႁဝ်းၶႃႈၼႆႉ ပၵ်းပိူင်လၵ်းမိူင်း 2008 ၼႆႉၵေႃႈ မီးမႃး။ ပၵ်းပိူင်လၵ်းမိူင်း 2008 ၼႆႉ တႃႇတေ မၼ်းပဵၼ်မႄႈမၼ်းၵေႃႈ ႁဝ်းဝႃႈၼေႃႈ မၼ်းယႂ်ႇလိူဝ်ပိူၼ်ႈမူတ်း ၼႂ်းပၵ်းပိူင်ၵူၼ်းၼၼ်ႉ ပၵ်းပိူင်လၵ်းမိူင်းၼၼ်ႉၼႃႇ။ တႃႇတေႁဵတ်းပၵ်းပိူင်ဢၼ်လႂ်ၶိုၼ်ႈမႃးၵေႃႈ တေလႆႈဢိင်ၵဵဝ်ႇၶွင်ႈၵၼ်တင်းပၵ်းပိူင်လၵ်းမိူင်းၼႆႉၶႃႈၼေႃႈ။ ပိူၼ်ႈမိူင်းထႆးဢဝ်မႃး ၵူတ်ႇမၢႆရတ်ႉထထမ်ႇမၼုၼ်းၶႃႈၼႃႇ။ ၵမ်းၼႆႉ ၵူတ်ႇမၢႆရတ်ႉထထမ်ႇမၼုၼ်းၼႆႉ ၶဝ်တေႁဵတ်းၵၢၼ်ၵႃႉၵၢၼ်ၶၢႆ ၵူတ်ႇမၢႆရတ်ႉထထမ်ႇမၼုၼ်းၼႆႉ ပဵၼ်ဢၼ်သုင်သုတ်းယဝ်ႉ။ ၵမ်းၼႆႉ ပေႃးတေၵႄႈပၵ်းပိူင်တၢင်ႇမဵဝ်းၼႆႉ ၸွင်ႇမၼ်းသွတ်ႇၶွင်ႉၵၼ်တင်းပၵ်းပိူင်လၵ်းမိူင်းၼႆႉ။ ပေႃးပၵ်းပိူင်လၵ်းမိူင်းႁၢမ်ႈဝႆႉ တေဢမ်ႇလႆႈႁဵတ်း ပေႃးတိုၵ်ႉၵႂႃႇႁဵတ်း ဢဝ်ၵေႃႈ ပွင်ႇဝႃႈ ၽိတ်းပၵ်းပိူင်လၵ်းမိူင်းဢႃႈ။ မၼ်းတေမီးပၵ်းပိူင်ၼႃႇ မၼ်းတေမီးယူႇသွင်ၸၼ်ႉၼေႃႈ သွင်ၸၼ်ႉသၢမ်ၸၼ်ႉ ၶဝ်ၼေႃႈ ၶဝ်ၵေႃႈဢမ်ႇပေႃးတွင်းလီဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၼႆႉႁဝ်းၶႃႈ ၶႂ်ႈႁႂ်ႈၵူၼ်းမိူင်းတႆးႁဝ်းၶႃႈ လႆႈမီးပၵ်းပိူင်ႁူမ်ႇလူမ်ႈတူၺ်းထိုင် လႆႈမီးတပ်ႉသိုၵ်းဢၼ်ႁူမ်ႇလူမ်ႈတူၺ်းထိုင် မီးပလိၵ်ႈႁၢၼ်ဢၼ်ႁူမ်ႇလူမ်ႈတူၺ်းထိုင် မီးလုမ်းတြႃးဢၼ်တႅပ်းတတ်းပၼ်ဢၼ်မၢၼ်ႇမႅၼ်ႈ။ ပေႃးၶႃႈမီးၸိူင်ႉၼၼ်ၼႆ ၵဝ်ပဵၼ်ပလွင်ဢိူဝ်ႈၼႆၵေႃႈ ဢမ်ႇလႆႈၼႃႈလဵၵ်ႉၸႂ်ၼွႆႉသင်၊ ၵဝ်ပဵၼ်တႆးၼႆၵေႃႈ ဢမ်ႇလႆႈၼႃႈလဵၵ်ႉၸႂ်ၼွႆႉသင်၊ ၵဝ်ပဵၼ်ဝႃႉၼႆၵေႃႈ ဢမ်ႇလႆႈၼႃႈလဵၵ်ႉၸႂ်ၼွႆႉသင်ၶႃႈ။ ယွၼ်ႉဝႃႈ ႁဝ်းမီးမိူင်းႁဝ်းၵူၺ်းႁဝ်း မီးပၵ်းပိူင်လုမ်းတြႃးတူၺ်းထိုင်ႁဝ်း မီးပလိၵ်ႈႁၢၼ်တူၺ်းထိုင်ႁဝ်း 24 ၸူဝ်ႈမူင်းၼႃႇ။ ပိူၼ်ႈမိူင်းထႆး မၼ်းမီး 24 ၸူဝ်ႈမူင်း၊ မိူင်းၶႄႇ မၼ်းမီး 24 ၸူဝ်ႈမူင်းဢႃႇၼႃႇ။ ပိူၼ်ႈမႅင်ႇဢၼ်ၼၼ်ႉ ၵေႃႉၼႆႉႁဵတ်းၵၢင်ဝၼ်း ၵေႃႉၼႆႉၵေႃႈလူဝ်ႇႁဵတ်းၵၢင်ၶိုၼ်းဢႃႇ။ တေႃႇၼႃႈသင်ၶႃႈ သူၸဝ်ႈၵႂႃႇတူၺ်းၶႃႈလႄႈ ၼႂ်းၵဵင်းမႆႇၼႆႉ ၵႂႃႇႁႃၽိတ်းၵၼ်ၼႆလႄႈ ၵၢင်ၶမ်ႈၼႆႉ တမ်းရူတ်ႇၸွမ်းယွပ်းၵမ်းလဵဝ်ၶႃႈၼႃႇ။ ယွပ်းလႆႈၶမ်ႈၼႆႉၵေႃႈ ၼႆႉၽုၵ်ႈဢႃႇ။ မၼ်းပဵၼ်ၸိူင်ႉၼၼ်။ ပေႃးၸိူင်ႉၼၼ်ၼႆ ၵူၼ်းႁၢႆႉၵူၼ်းမိူၵ်ႈၵၼ်မႃးၵေႃႈ ယူႇယၢပ်ႇဢႃႇၼႃႇ။ ပေႃးမၼ်းႁၢႆႉၵေႃႈ မၼ်းလူဝ်ႇႁတ်းၶၢမ်ႇဢႃႇၼႃႇ။ ၸွမ်းငဝ်းလၢႆးၵူၺ်းၶႃႈၼႃႇၶႃႈ။ ဢေႃႈၶႃႈ မၼ်းၵေႃႈၸႂ်ႈၶႃႈ။ မိူဝ်ႈလဵဝ်တႄႉ မၼ်းတိုၵ်ႉယူႇၸွမ်းငဝ်းလၢႆးၶႃႈၼႃႇ မိူဝ်ႈလဵဝ်တႄႉၼႃႇ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈလၢႆသိပ်းပီပူၼ်ႉမႃးၼႆႉ တႆးႁဝ်းၵေႃႈ ယူႇႁူႉတူဝ် ၶူမ်ႇႁူႉႁၢင်ႈၼႆ မၢင်ၵေႃႉၵေႃႈ ၵျေႃႇပေႃးလိုမ်းတူဝ်ၼေႃႈ၊ မၢင်ၵေႃႉၵေႃႈ မေႃၵျေႃႇၵႂႃႇ မၵ်ႉလဝ်ႈမၵ်ႉယႃႈ ပဵၼ်ၶီႈယႃႈၶီႈၽိၼ်ႇ ၶီႈတေႃႇၶီႈလွင်း ႁႂ်ႈၵေႃႈမီးၼမ်လႃႇၶႃႈၼႃႇ။ ဢဝ်ၽႃႇဝႃႇၸၢတ်ႈပၢၼ်ႁဝ်း ပဵၼ်လၢႆၵႂႃႇၵေႃႈၼမ်ၼႆ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းမိူင်းတႆးႁဝ်းၶႃႈ ၵူႈၸၢဝ်းၶိူဝ်း။ ပၵ်းပိူင်လၵ်းမိူင်း ဢၼ်ဝႃႈၼၼ်ႉ ႁဝ်းလူဝ်ႇႁူႉၵႃႈၶၼ်မၼ်း။ ၵမ်းၼႆႉ လုမ်းတြႃးႁဝ်း ဢၼ်ဝႃႈၼၼ်ႉၵေႃႈ မၼ်းလူဝ်ႇတႅပ်းတတ်းပၼ်ဢၼ်ၽဵင်ႇပဵင်း။ မိူင်းႁဝ်းဝၼ်းမိူဝ်ႈၼႆႉ ႁဝ်းဢမ်ႇမီးလုမ်းတြႃးၼေႃႈ။ ပေႃးၵူၼ်းဝၢၼ်ႈၼွၵ်ႈၼႃးပၢင်ၵေႃႈ ၶိင်းၵၢင်ႈၶိင်းႁိင် တႅပ်းတတ်းဝႃႈၵူၺ်း။ ပေႃးဝႃႈယူႇဝၢၼ်ႈၼွၵ်ႈၼႃးပၢင်ၼႆၵေႃႈ ယူႇတီႈသိုၵ်းၸုမ်းၼၼ်ႉ တႅပ်းတတ်းဝႃႈၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းယူႇၸိူင်ႉၼႆမႃးၼႆႉ ဢဝ်တူဝ်ၽႂ်တူဝ်မၼ်းလွတ်ႈ။ ၵူႈၸၢဝ်းၶိူဝ်း ၸွင်ႇတေၸွမ်းၶႃႈႁႃႉၼႆ ၶႃႈပီႈၼွင်ႉၶဝ် ထႅမ်မႃး။ ႁႂ်ႈၵူႈၸၢဝ်းၶိူဝ်းၸွမ်း ဢၼ်ဝႃႈၼၼ်ႉတႄႉ မၼ်းၶိုၼ်ႈယူႇတီႈတႆးႁဝ်းၶႃႈ တေႁူၺ်းၶဝ်လႆႈၵႃႈႁိုဝ်။ တႃႇတေႁႂ်ႈၶဝ်ၼႆႉ သူင်ႇတူဝ်တႅၼ်းၶဝ် ၶဝ်ႈမႃးလဵပ်ႈႁဵၼ်း၊ တႃႇတေႁႂ်ႈၶဝ်ၼၼ်ႉ သူင်ႇတူဝ်တႅၼ်းၶဝ် ၶိုၼ်ႈမႃးႁူမ်ႈၵၼ်ၶဵၼ်တႅမ်ႈ ႁဝ်းတေလႆႈႁူၺ်းႁႃၶဝ်ႁႂ်ႈလႆႈ။ ၵမ်းၼႆႉ ပေႃးႁဝ်းႁဵတ်းတႃႇႁဝ်းၵူၺ်းၼႆ ၶဝ်ဢမ်ႇယွမ်းႁပ်ႉလႆႈ မၼ်းၵေႃႈဢမ်ႇၵိူတ်ႇၶိုၼ်ႈၶႃႈလႄႈ။ ပေႃးၶဝ်ႁဵတ်းတႃႇၶဝ်ၵူၺ်း ႁဝ်းဢမ်ႇယွမ်းႁပ်ႉလႆႈ လွင်ႈၽွမ်ႉႁူမ်ႈၼၼ်ႉၵိူတ်ႇၶိုၼ်ႈၼႆ။ ပေႃးလွင်ႈၽွမ်ႉႁူမ်ႈၵိူတ်ႇၶိုၼ်ႈၼႆ တေႃႇႁႂ်ႈမၢၼ်ႈၼႆႉ ပွႆႇမိူင်းႁဝ်းၼႆႉ လွတ်ႈလႅဝ်းၵွၼ်းၶေႃၼႆၵေႃႈ ပေႃးတၢင်းလႄႈ တႆးတေမၢင်ႇၵၼ်လႆႈလႄႈ။ မၢၼ်ႈၼႆႉ ပွႆႇမိူင်းသူၵွၼ်းၶေႃ ဝႃႈၶႂ်ႈမိူင်း ဝႃႈတႆးၶႂ်ႈမိူင်း ႁဝ်းတေႁိမ်မၼ်းလႆႈလႄႈ ပႆႇၵတ်းယဵၼ်လႆႈ။ ပေႃးပဵၼ်ၸိူင်ႉၼၼ်ၼႆ မၢၼ်ႈပၼ်ႁဝ်းၵေႃႈယဝ်ႉ ႁဝ်းၵူႈၸၢဝ်းၶိူဝ်းလူဝ်ႇႁူမ်ႈမၼ်းဢဝ်၊ ႁဝ်းၵူႈၸၢဝ်းၶိူဝ်းလူဝ်ႇႁူမ်ႈမၼ်းႁဵတ်း။ ပေႃးႁဵတ်းၸိူင်ႉၼၼ်ၼႆ ဢၼ်ဝႃႈတၢင်ႇၸၢဝ်းၶိူဝ်း ဢမ်ႇယွမ်းႁပ်ႉလႆႈယဝ်ႉ ဢမ်ႇၸႂ်ႈဝႃႈ ပေႃးႁဝ်းဝႃႈ သူတေလႆႈမႃးၸွမ်းႁဝ်း သူတေလႆႈႁဵတ်းဢဝ်ၼႆ ပေႃးၵႂႃႇတဵၵ်းတဵင်ၼႆ မၼ်းလႆႈၶႃႈလူး။ ႁႂ်ႈၶဝ်မႃးလဵပ်ႈႁဵၼ်းတူၺ်းၵွၼ်ႇ။ ပေႃးၶဝ်ႁၼ်လီယဝ်ႉ မၼ်းလီတႄႉၼႆ ႁဝ်းၶႂ်ႈသႂ်ႇထႅင်ႈ ႁႂ်ႈမၼ်းပဵၼ်ၸိူင်ႉၼႆ ၸွင်ႇလႆႈႁႃႉ။ ပေႃးတႆးႁပ်ႉလႆႈ လီ မၵ်းမၼ်ႈၵႂႃႇလႄႈ ပေႃးၸိူင်ႉၼၼ် ၵေႃႈႁႂ်ႈၵိူတ်ႇၶိုၼ်ႈၶႃႈ။ ပၵ်းပိူင်လၵ်းမိူင်းဝႃႈ ၼႂ်းမိူင်းထႆးၼႆႉ ၵူၼ်းတႅမ်ႈမၼ်းၼႆႉ မၼ်းပူၼ်ႉၵူၼ်းသီႇႁႃႈၵေႃႉၵူၺ်း တႅမ်ႈမၼ်း။ ၵူၺ်းၵႃႈ ပိူၼ်ႈဢဝ်ၵူၼ်းတီႈမီးပိင်ႇၺႃႇ ပဵၼ်ၵူၼ်းတီႈဢၼ်မီးၸၼ်ႉလိၵ်ႈ ပဵၼ်ၵူၼ်းတီႈဢၼ်မီးတၢင်းႁူႉ မႃးၶဵၼ်တႅမ်ႈ ႁူမ်ႈမၼ်းၶဵၼ်တႅမ်ႈၼႃႇ။ ပိူၼ်ႈမၵ်းမၼ်ႈၵူၼ်းၶဵၼ်တႅမ်ႈမႃးထႅင်ႈ။ ဢၼ်တႃႇတေမၵ်းမၼ်ႈၵူၼ်းၶဵၼ်တႅမ်ႈမႃးၼၼ်ႉ ပဵၼ်ၽႂ်မၵ်းမၼ်ႈၼႃႇ ၼႆႉပဵၼ်လူင်ပွင်ၸိုင်ႈမၵ်းမၼ်ႈၶႃႈ ၶဵၼ်တႅမ်ႈပၵ်းပိူင်လၵ်းမိူင်းၼႆႉ။ ၵမ်းၼႆႉ တႃႇတေၵႂႃႇၵႄႈၼႆႉ တႃႇတေၵႂႃႇၶဵၼ်တႅမ်ႈ တႃႇတေႁဵတ်းၼႆႉ ဢၼ်ၼၼ်ႉသမ်ႉပဵၼ်တႅၼ်းၽွင်းၶႃႈ။ ၵမ်းၼႆႉ တႅၼ်းၽွင်းၼႆႉ ၶဵၼ်တႅမ်ႈဢႃႈ ယိုၼ်ႈၶဝ်ႈၼႂ်းသၽႃး။ ၼႂ်းသၽႃးၼႆႉ ၽႂ်တေလႆႈမၵ်းမၼ်ႈဢႃႈၼႆ ၽၢႆႇသၢၼ်ၶတ်းမၵ်းမၼ်ႈၸွမ်းၵေႃႈလႆႈ၊ ၽၢႆႇလူင်ပွင်ၸိုင်ႈမၵ်းမၼ်ႈၸွမ်းၵေႃႈလႆႈ။ ၵမ်ႈၼမ်ၼႆႉ လူင်ပွင်ၸိုင်ႈၼႃႇ ဢၼ်ယႂ်ႇမၼ်းၼေႃႈ။ ပေႃးလူင်ပွင်ၸိုင်ႈမၵ်းမၼ်ႈပုပ်ႉၼႆၵေႃႈ မၼ်းပဵၼ်ပၵ်းပိူင်လၵ်းမိူင်းၶႃႈလူး။ မိူၼ်ၸိူင်ႉမိူင်းထႆးၼႆႉ ၶဝ်ၽိတ်းၵၼ် ဝၼ်းမိူဝ်ႈၼႆႉၼႆႉ ၶဝ်ၽိတ်းၵၼ်သင်ၶႃႈ။ ၶဝ်ၽိတ်းၵၼ် တႃႇတေၵႄႈပၵ်းပိူင်လၵ်းမိူင်းၶႃႈၼႃႇ။ ပၵ်းပိူင်လၵ်းမိူင်း မၼ်းၸိူင်ႉႁိုဝ် ပေႃးပဵၼ်ၽၢႆႇၼႆႉၽိတ်းၼႃႇ မီးတၢင်းၽိတ်း ဢဝ်တၢင်းၽိတ်းမႃးလႆႈတႄႉတႄႉ ယွၼ်ႉပိူဝ်ႈမၼ်းမီးငိုၼ်း ယွၼ်ႉပိူဝ်ႈမီးဢႃႇၼႃႇ။ ၵမ်းၼႆႉ ၵေႃႉၼႆႉ ၶႂ်ႈၵႄႈ ၶတ်းၸႂ်ၵႄႈၼႃႇ။ ၶၼ်ၶဝ်ဝႃႈ မိူဝ်ႈလဵဝ်ၼႆႉ ၶဝ်လိူၵ်ႈတင်ႈၼႂ်းမိူင်းထႆးၼႆႉ တေမီးယူႇ ဝႂ်လိူၵ်ႈတင်ႈၼႆႉ သၢမ်ဝႂ်ၶႃႈၼႃႇ။ ၼိုင်ႈၼႆႉ လိူၵ်ႈတင်ႈပႃႇတီႇၼႃႇ ဢၼ်ပဵၼ်ၸိုဝ်ႈပႃႇတီႇ လိူၵ်ႈတင်ႈပႃႇတီႇ။ သွင်မႃးၼႆႉ လိူၵ်ႈတင်ႈတႅၼ်းၽွင်းၼႃႇ။ လိူၵ်ႈတင်ႈပႃႇတီႇၼၼ်ႉ ၸိူင်ႉႁိုဝ်လႃႇၼႆ ပေႃးမၼ်းလႆႈတႅၼ်းၽွင်းၼႆ ပေႃးဝႃႈၵူၼ်းၵေႃႉၼႆႉ မၼ်းၵျိူၵ်ႈပႃႇတီႇၼႆၼႆၵေႃႈ မၼ်းၵေႃႈသႂ်ႇပၼ် ပႃႇတီႇၵေႃႉၼႆႉ ပႃႇတီႇၸုမ်းၼႆႉၼႃႇ။ မၼ်းတေမီးဝႂ်သၢမ်ဝႂ်ၶႃႈ မိူင်းထႆးၶႃႈၼေႃႈ။ ၵမ်းၼႆႉ ၼႂ်းတႅၼ်းၽွင်း ၼႂ်းၼႃႈတီႈ ၼႂ်းဢိူင်ႇၼႂ်းဝၢၼ်ႈၶဝ်ၼႆႉ ပဵၼ်ၵေႃႉလႂ် ၶဝ်တေလိူၵ်ႈထႅင်ႈပႃႇ ၶဝ်တေလိူၵ်ႈတႅၼ်းၽွင်းၶဝ်ၼႃႇ ၵူၼ်းဢွၼ်ႁူဝ်ၶဝ် ၵူၼ်းတႅၼ်းၶဝ်ၼၼ်ႉၶႃႈၼေႃႈ တေလႆႈလိူၵ်ႈၼၼ်ႉ။ ၵမ်းၼႆႉ ၶဝ်မီးထႅင်ႈဝႂ်ၼႆႉႁင် တႃႇတေၵႄႈပၵ်းပိူင်လၵ်းမိူင်းၼႆႉ ႁၼ်လီႁႃႉ ဢမ်ႇႁၼ်လီ တႃႇတေၵႄႈၼႆႉၼေႃႈ။ ၶဝ်မီးဝႆႉပၵ်းပိူင်လၵ်းမိူင်း ပီ 2566 ၼေႃႈ ဢၼ်ၶဝ်မၵ်းမၼ်ႈဝႆႉ ဢၼ်ၼၼ်ႉပဵၼ်လုင်းတူႇ ဢဝ်ဢမ်ႇၼၢတ်ႈသိုၵ်းမႃးၼႄ ဢဝ်ၵူၼ်းတီႈမၼ်းဝႆႉၸႂ်ႁႂ်ႈၵႂႃႇၶဵၼ်တႅမ်ႈ။ ၵူၺ်းၵႃႈ ၵူၼ်းမိူင်းၼႆႉ ဢမ်ႇၵျိူၵ်ႈ ပေႃးၵေႃႉလႂ်ဢမ်ႇၵျိူၵ်ႈ ပေႃးၵေႃႉလႂ်သၢၼ်ၶတ်း ယွပ်ႈတူၵ်းၶွၵ်ႈ။ ယွၼ်ႉပိူဝ်ႈၸိူင်ႉၼၼ် မၼ်းၽဵင်ႇပဵင်း ၶဝ်လူဝ်ႇၵႄႈပၵ်းပိူင်လၵ်းမိူင်း ပၵ်းပိူင်လၵ်းမိူင်း ပီ 2560 ၼႆႉၼႃႇၶႃႈၼေႃႈ ႁႂ်ႈၶဝ်ၵႄႈတီႈၼႆႈ။ မိူဝ်ႈလဵဝ်ၼႆႉ ၶဝ်တေယွၼ်ႇဝတ်ႉၼႃႇ ယွၼ်ႇဝႂ်ၼႆႉ မီးသၢမ်ဝႂ်ၶႃႈၼႃႇ။ ပၵ်းပိူင်လၵ်းမိူင်းထႆး ႁဵတ်းဢွၵ်ႇမိူဝ်ႈလဵဝ်ၼႆႉ ပီ 60 ၼႆႉ လုင်းတူႇၼႆႉ မၼ်းမႃးယိုတ်းဢမ်ႇၼၢတ်ႈႁႄ မႃးယိုတ်းဢမ်ႇၼၢတ်ႈ လူင်ပွင်ၸိုင်ႈယဝ်ႉၵေႃႈ မႃးၸႂ်ႉၵူၼ်းၶွင်မၼ်းၶဵၼ်တႅမ်ႈၶႃႈ။ ၵမ်းၼႆႉ ၵူၼ်းမိူင်းသုၼ်ႇယႂ်ႇၼႆႉ ဢမ်ႇယွမ်းႁပ်ႉၶႃႈ။ ၵမ်းၼႆႉ ဢမ်ႇယွမ်းႁပ်ႉ တႃႇတေၵႂႃႇၵႄႈၵေႃႈ ဢမ်ႇပႆႇၵႄႈလႆႈ။ ယွၼ်ႉမိူဝ်ႈဢမ်ႇပႆႇၵႄႈလႆႈ တႄႉဝႃႈ ၵႂႃႇတွတ်ႈၶႅပ်းၵၢင်ၸႂ် တႃႇတေၵႄႈၵမ်းၼႆႉၼႃႇ။ ၶဝ်မီးဝႆႉ ဝႂ်သၢမ်ဝႂ်ၼႆႉ ၽၢႆႇၼိုင်ႈၼႆႉ ႁွင်ႉဝႃႈ လူင်းပရႃႉၶျႃႇမတိၼေႃႈ တႃႇတေၵႄႈပၵ်းပိူင်လၵ်းမိူင်း 2566 ၼေႃႈ။ ၵမ်းၼႆႉ ထႅင်ႈဝႂ်ၼႆႉ လိူၵ်ႈၸိုဝ်ႈပႃႇတီႇ၊ ပႃႇတီႇႁဝ်းၵဵပ်းပႃႇတီႇလႂ် လိူၵ်ႈမၼ်း။ ၸိုဝ်ႈပႃႇတီႇမၼ်းတေဝႆႉ ၼိုင်ႈပႃႇတီႇၼႆႉ မၼ်းတေလႆႈဝႆႉမွၵ်ႈ 100 ၵေႃႉၼၼ်ႉၶႃႈၼေႃႈ၊ သုင်သုတ်းၼႆႉ 100 ၵေႃႉ ၶဝ်ဝႃႈၼေႃႈ။ ၵေႃႈ မၼ်းသုတ်းလႆႈၼေႃႈ။ ၵေႃႈ ส.ส. ၶဝ်ဝႃႈ ส.ส. เขต ၼႃႇ၊ ဝႃႈတႆးလႆႈ ส.ส. เขต ၼႆႉ မၼ်းၵေႃႈပဵၼ်ၶဵတ်ႇပဵၼ်ၵူပ်ႉၼႃႇၼႃႇ။ ၵေႃႈ ၶဝ်လႆႈၵႂၢမ်းမၢႆၶဝ်လႄႈ တႅၼ်းၽွင်းၼႂ်းၼႃႈတီႈၼႆႉၼႃႇၶႃႈၼေႃႈ၊ တႅၼ်းၽွင်းၼႂ်းၼႃႈတီႈ ၼႂ်းဢိူင်ႇၼႂ်းဝၢၼ်ႈ ၵေႃႉလႂ်တီႈလႂ် ၼၼ်ႉၵေႃႈ တေမီးထႅင်ႈ မီးသၢမ်ဝႂ်ၼႆႉ ၶဝ်တေမီးဝႂ်သီၶဵဝ် သီၶွင်ႇ ယဝ်ႉၵေႃႈ သီလိူင်ၼႆႉ ၶဝ်မီးသၢမ်ဝႂ်ၶႃႈ။ မိူင်းႁဝ်းၶႃႈၵေႃႈ ႁဵတ်းလႆႈၶႃႈၼႃႇ။ မၼ်းၸင်ႇဝႃႈ ၶႃႈဝႃႈ ႁဵတ်းသင်လႄႈ ပၵ်းပိူင်မိူင်းထႆး မိူင်းမၢၼ်ႈ မိူၼ်ၵၼ်ၼႃႇ။ မၢၼ်ႈမီးၼွင်လႅင်ၼႆႉၵေႃႈ မၢၼ်ႈမီးၼွင်လႅင်ၼႆႉ မၼ်းၸႂ်ႈ မိူဝ်ႈတၢင်းၼႆႉ မၢၼ်ႈၶိၼ်ယုၼ်ႉၶဝ်ၼေႃႈ၊ မၢၼ်ႈၶိၼ်ယုၼ်ႉၶဝ် မၢၼ်ႈၼေႇဝိၼ်းၶဝ် မၢၼ်ႈတၢၼ်းသူၺ်ႇၶဝ် ၶဝ်ၸိူဝ်းၼႆႉ ယိုတ်းမိူင်းၼေႃႈ၊ ယိုတ်းမိူင်းၼႆၵေႃႈ ၶဵၼ်တႅမ်ႈပၵ်းပိူင်လၵ်းမိူင်း။ တႄႉတႄႉၼႆႉ ႁဝ်းမီးဝႆႉပၵ်းပိူင်လၵ်းမိူင်း 1947 ၼႆႉ ႁဝ်းမီးဝႆႉဢေႃႈၶႃႈ မိူင်းႁူမ်ႈတုမ်တူဝ်ႁဝ်း။ ၵူၺ်းၵႃႈ ၶဝ်ဢမ်ႇၸႂ်ႉ၊ ပေႃးၸႂ်ႉၼႆ ၵူၼ်းမိူင်းတႆး တေလႆႈပူၵ်းပွင်မိူင်းတႆးၶႃႈၼႃႇ၊ မိူင်းၶၢင် ပူၵ်းပွင်မိူင်းၶၢင်ၶႃႈၼႃႇ။ ယွၼ်ႉပိူဝ်ႈၼၼ် ၶဝ်ဢမ်ႇမႃးၸႂ်ႉ ၶဝ်သိၵ်ႇပႅတ်ႈယဝ်ႉ၊ သိၵ်ႇပႅတ်ႈပုပ်ႉ မႃးၶဵၼ်တႅမ်ႈထႅင်ႈဢၼ်မႂ်ႇမၼ်းၼႃႇ။ ၼႃႇ မိူၼ်ၸိူင်ႉၵူၼ်းၼူႉၶဝ်ၸိူဝ်းၼႆႉ မႃးၶဵၼ်တႅမ်ႈၶႃႈၼေႃႈ။ ဝၢႆးလင်မႃးၵေႃႈ ထိုင်ပၢၼ်လႂ်ၼႆ ၶဝ်မႃးၶဵၼ်တႅမ်ႈ ဢၼ်မႃးၶဵၼ်တႅမ်ႈပၵ်းပိူင်လၵ်းမိူင်း 28 ၼႆႉ ယႃႇပဵၼ် လႄႈပဵၼ်ၶိၼ်ယုၼ်ႉၼႃႇ တၢၼ်းသူၺ်ႇၶႃႈ ဢမ်ႇပေႃးတွင်းလီၶႃႈၼႃႇ။ ဢၼ်ၼၼ်ႉၼႆႉ ပၵ်းပိူင်ႁဝ်းၶႃႈ ဢမ်ႇလႆႈၸၢမ်သင်သေမဵဝ်းဢႃႈ။ ပၵ်းပိူင်မိူင်းထႆးၼႆႉၵေႃႈ ဢၼ်ၶဝ်ၶႂ်ႈၵႄႈၼႆႉၵေႃႈ ယွၼ်ႉဝႃႈ မၼ်းပဵၼ်ၽွၼ်းလီတႃႇၵူၼ်းမိူင်း။ ပေႃးၵူၼ်းလူင် ၵူၼ်းမီးငိုၼ်း ၵူၼ်းႁဵတ်း မီးဢႃႇၼႃႇ ႁဵတ်းၽိတ်းၼႆ ၵူၼ်းမိူင်းဢမ်ႇၸၢင်ႈၵႂႃႇႁဵတ်းသင် မၼ်းဢမ်ႇၸၢင်ႈၵႂႃႇထွတ်ႇထွၼ် မၼ်းဢမ်ႇၸၢင်ႈၵႂႃႇဢဝ်တၢင်းၽိတ်းသင်မၼ်း။ ၼႆႉ မၢၼ်ႈၵေႃႈမိူၼ်ၼၼ် မၼ်းၵေႃႈလၵ်ႉၵိၼ်မူၵိၼ်ဝူဝ်း ၵိၼ်ၵႂၢႆးၵိၼ်ၵႆႇ ႁေႃႈၶဝ်ႈပၢႆႈတၢင်းဝၢၼ်ႈ ၸၢင်ႈၵႂႃႇတၢင်ႇလူင်းတြႃးတီႈလႂ်ၶႃႈ။ ယဝ်ႉ ပၵ်းပိူင်ႁဵတ်းမႃး ပေႃးသူဢဝ်ၵူၼ်းသိုၵ်းတၢႆၵေႃႉၼႆ ပွင်ႇဝႃႈ သူသၢၼ်ၶတ်းၸဝ်ႈၼႃႈတီႈဢႃႈ၊ သူႁဵတ်းႁၢႆႉတေႃႇတူဝ်ၵူၼ်းၵႅတ်ႇၶေဝၢၼ်ႈမိူင်းၼႆႉ ႁဝ်းၵေႃႈ သိုၵ်းမၢၼ်ႈမႃးဝၢၼ်ႈႁဝ်း ၵူၼ်းဝၢၼ်ႈၵေႃႈ ၽၼ်းပႅတ်ႈသိုၵ်းမၢၼ်ႈၵေႃႉၼႆႉ မၢၼ်ႈမႃးမၢင်ႁဝ်းပႅတ်ႈတင်းဝၢၼ်ႈၶႃႈ။ ပၵ်းပိူင်လၵ်းမိူင်း မီးတႃႇႁဝ်းၼႃႇ ၼႃႇ။ ပိူၼ်ႈမိူင်းထႆးၼႆႉၵေႃႈ မိူင်းထႆးၼႆႉ မၼ်းတေၶႅၼ်းလိူဝ်မၢၼ်ႈဢိတ်း၊ ဢၼ်ပၵ်းပိူင်လၵ်းမိူင်းသုင်သုတ်းၶဝ်ၼႆႉ ၶႅၼ်းလိူဝ်မၢၼ်ႈဢိတ်း။ ၵူၺ်းၵႃႈ မၼ်းၵႅတ်ႇၶေၸဝ်ႈဢႃႇၼႃႇလႄႈ ၵႅတ်ႇၶေၸဝ်ႈသထေး၊ ၵူၺ်းၵႃႈ ၵူၼ်းၽၢၼ်ၼႆႉ ဢမ်ႇပေႃးၵႅတ်ႇၶေမၼ်း။ မိူင်းထႆးမီးပၵ်းပိူင်သွင်မဵဝ်းၶႃႈလူးၼေႃႈ။ ပေႃးပၵ်းပိူင်လၵ်းမိူင်းသုင်သုတ်းၼႆႉ ဢၼ်ဝႃႈ ၵူတ်းမၢႆရတ်ႉထမၼုၼ်းၼႆႉ ၵမ်းၼႆႉ ၵူတ်းမၢႆၽႅင်ႉဝႃႈ ၵူတ်းမၢႆသင်မဵဝ်း သၢၼ်ဢႃႇယႃႇဝႃႈ သၢၼ်ဢီႈသင် မၼ်းမီးၼမ်ၼႃႇ၊ မၼ်းမီးသွင်သၢမ် လုမ်းတြႃးၶဝ် မီးသွင်သၢမ်ဢၼ်ၶႃႈ မိူင်းထႆးၼၼ်ႉ။ ဢၼ်သုင်သုတ်းၼႆႉ ပဵၼ်လုမ်းတြႃး ၶဝ်ဝႃႈ သၢၼ်ရတ်ႉထမၼုၼ်းၼႆႉ ၼႂ်းသုင်သုတ်းၶဝ်။ ၵမ်းၼႆႉ ဝႃႈဝၼ်းၸိူင်ႉဝႃႈ ၵူၼ်းႁဵတ်းၽိတ်း ၵူၼ်းမိူင်းၵၼ်ႁဵတ်းၽိတ်း ၼၼ်ႉၵေႃႈ ၵေႃႉလႂ်ၵေႃႉၼိုင်ႈႁဵတ်းၽိတ်းၼႆ တေလႆႈ လုမ်းတြႃးထႅင်ႈၸၼ်ႉၶႃႈၼေႃႈ။ မၼ်းတေပဵၼ်ၸိူင်ႉၼၼ်။ မိူင်းႁဝ်းၶႃႈၼႆႉ လုမ်းတြႃးသုင်သုတ်း ပၵ်းပိူင်လၵ်းမိူင်း 28 ၵေႃႈ ႁဝ်းဢမ်ႇလႆႈၸၢမ်ႇၸီးၸိမ်ႇသင်။ ၵမ်းၼႆႉ လုမ်းတြႃးမိူင်းၵူၼ်းမိူင်း တႃႇတေမႃးတူၺ်းထိုင်ၵူၼ်းမိူင်းၼႆႉၵေႃႈ ႁဝ်းဢမ်ႇလႆႈၸၢမ်ႇၸီးၸိမ်ႇသင်။ ပီႈၼွင်ႉၶဝ်လၢတ်ႈဝႃႈ ပၵ်းပိူင်လၵ်းမိူင်းမၢၼ်ႈ မီးသၢမ်ပွၵ်ႈၼႃႇ၊ 1947 မႅၼ်ႈၼေႃႈ၊ 1947 ယဝ်ႉၵေႃႈ 1974 ယဝ်ႉၵေႃႈ ပီ 2008 ၼေႃႈ။ ၵူႈပွၵ်ႈၸိူဝ်းၼၼ်ႉတႄႉ မၼ်းပဵၼ်သိုၵ်းမၢၼ်ႈၶဝ်မႃးသိၵ်ႇပႅတ်ႈလႆႈၶႃႈလူးၼေႃႈ။ ၵမ်းၼႆႉ ၽိူဝ်ႇၶဝ်သိၵ်ႇပႅတ်ႈယဝ်ႉ ၶဝ်မႃးတႅမ်ႈပၵ်းပိူင်လၵ်းမိူင်း 28 ပီႈၼွင်ႉၶဝ်ဝႃႈၼႆ ၵႃႈႁဝ်းၵႃႈၶႂ်ႈၵႂႃႇတေႃႇသူႈ ႁႂ်ႈပေႃးၵႄႈၶႆပၵ်းပိူင်လၵ်းမိူင်း 28 ၼႆႉ လုင်းၶုၼ်ထုၼ်းဢူးၼႆႉ လၢတ်ႈမႃးၸဵမ်မိူဝ်ႈမၼ်းၸဝ်ႈတိုၵ်ႉတေၸႃႉၵေႃႇတင်ႈပႃႇတီႇၶႃႈ တႃႇတေၵႄႈပၵ်းပိူင်လၵ်းမိူင်း 28 တေႃႇထိုင်ဝၼ်းၸဝ်ႈမၼ်းပေႃးတၢႆၵေႃႈ ဝၼ်းမိူဝ်ႈၼႆႉၼႆႉ ဢမ်ႇၸၢင်ႈၵႂႃႇၵႄႈယွၼ်ႉပိူဝ်ႈသင်။ တႃႇတေၵႄႈလႆႈပၵ်းပိူင်လၵ်းမိူင်း 28 ၼႃႇ တေလႆႈမီးတႅၼ်းၽွင်းၼႆႉ 75 ပုၼ်ႈၶႃႈၼႃႇ။ ပေႃးႁူဝ်ပၢၵ်ႇၼႆႉ 75 ပုၼ်ႈၶိုၼ်ႈၼိူဝ်ၶႃႈ ၸင်ႇတေၸၢင်ႈၵႄႈလႆႈ။ ၵမ်းၼႆႉ တေၵႂႃႇၵႄႈလႆႈၶႃႈလႃႇ ဝႃႈ 75 ၼႆႉ မၢၼ်ႈပေႃးမီးဝႆႉ 25 ၼႆၼၼ်ႉၼေႃႈၶႃႈၼႃႇ။ မၢၼ်ႈၼႆႉ ပေႃးမီးဝႆႉ 25% ၼေႃႈ 25 ပုၼ်ႈ။ ၸင်ႇဝႃႈ ပေႃးဢမ်ႇပႆႇဢဝ်သိုၵ်းမၢၼ်ႈမႃးၵႄႈလႆႈၸွမ်းၼႆ မၼ်းပႆႇၵႄႈလႆႈ ယုၵ်ႉတင်းတိၼ်တင်းမိုဝ်းၵေႃႈ ဢမ်ႇပေႉမၼ်းထႅင်ႈ။ ၵမ်းၼႆႉ တႃႇတေပဵၼ်လူင်ပွင်ၸိုင်ႈၼႆႉ တေလႆႈမီးသဵင်လူင်ပွင်ၸိုင်ႈ တေလႆႈမီးတႅၼ်းၽွင်းၼႆႉ 300 တီႈဢေႇမၼ်းၶႃႈၼႃႇ မၢၼ်ႈၼႆႉၶႃႈၼႃႇ။ 300 တႃႇတေပဵၼ်လူင်ပွင်ၸိုင်ႈၼႆႉ ၵမ်းၼႆႉ မီး 300 ၵေႃႈၼႆႉ မၼ်းမီးသၽႃးတႂ်ႈ သၽႃးၼိူဝ် ထႅင်ႈၼိူဝ်မၢၼ်ႈၼႆႉၼႃႇ။ ပေႃးဝႃႈ သၽႃးတႂ်ႈႁၼ်လီယဝ်ႉ သၽႃးၼိူဝ်ဢမ်ႇပေႉမၼ်းၶႃႈလူး။ ၸွင်ႇဝႃႈ မၼ်းမီးဝႆႉသိုၵ်းၼင်ႈဝႆႉၼႂ်းၼၼ်ႉၶႃႈ။ ၶႂ်ႈၵႄႈတႃႇၼိူဝ် ယုၵ်ႉတင်းတိၼ်တင်းမိုဝ်း ႁဵတ်းၸိူင်ႉၶဵတ်ႇ ႁဵတ်းၸိူင်ႉၵူပ်းယၢင်ႈၶၢင်ၵေႃႈ ဢမ်ႇပေႉမၼ်းလႆႈ ဢမ်ႇၵႄႈလႆႈၶႃႈၼႃႇ။ သိုၵ်းမၢၼ်ႈၼႆႉ မီး 25% ၵေႃႈ ၼႂ်းသၽႃးတိုၼ်းဢမ်ႇပေႉၶဝ်လႆႈ။ မႅၼ်ႈၼေႃႈၶႃႈ၊ မႅၼ်ႈပိူဝ်ႈ ယွၼ်ႉပိူဝ်ႈၶဝ်မႃးၶဵတ်ႇၸိူင်ႉၼႆ။ ၶႃႈထိုင်လၢတ်ႈဝႃႈ ပၵ်းပိူင်လၵ်းမိူင်း 2008 ၶွင်မၢၼ်ႈၼႆႉ ပၵ်းပိူင်လၵ်းမိူင်းပီ 60 ၼႃႇ ပီ 2560 ၶွင်မိူင်းထႆးႁေ ၵႂႃႇၵၼ်ဢိတ်းဢွၼ်ႇၼႆၶႃႈ။ ဢၼ်ၼႆႉ ထႆးၼႆႉၵေႃႈ ယိူင်ႈတီႈလႂ်မႃးလႃႇၼႃႇ၊ ယိူင်ႈမႃးတီႈသိုၵ်းမၢၼ်ႈၶႃႈ။ သိုၵ်းထႆးၼႆႉ မၢႆထိုင်လုင်းတူႇ၊ လုင်းတူႇၼႆႉၵေႃႈ ယိူင်ႈမႃးတီႈမၢၼ်ႈၼႃႇ။ ၵမ်းၼႆႉ ဢဝ်ၸဝ်ႈဢၼ်ၽၢႆႇၶွင်ဝႃႈ ၼၵ်ႉၵူတ်ႇမၢႆၼႆႉၶႃႈၼေႃႈ၊ ၸဝ်ႈလူင်ႉလႅၼ်ႇပိင်ႇၺႃႇ ၵဵဝ်ႇၶွင်လွင်ႈပၵ်းပိူင်လၵ်းမိူင်းၼႆႉ မႃးႁူမ်ႈၵၼ်ၶဵၼ်တႅမ်ႈ မီးၶဝ်ပူၼ်ႉလၢႆၵေႃႉဝႆႉ။ ၵူၺ်းၵႃႈ ပဵၼ်ၵူၼ်းၶွင်လုင်းတူႇ တႅင်ႇတင်ႈဝႆႉမူတ်းၶႃႈ။ ႁဵတ်းၼႆ ဝၼ်းမိူဝ်ႈၼႆႉ ၵူၼ်းမိူင်းၼႆႉ ၶႂ်ႈၵႄႈၼႆၵေႃႈ ဢမ်ႇၵႄႈလႆႈၼႃႇ။ ပႃႇတီႇၵၢဝ်ႈၵႆ ပႃႇတီႇပရႃႉၸႃႇၸူၼ်း ပႃႇတီႇသင်ဢီႈသင်ၼႆဝႃႈၼႃႇ ၵေႃႉလႂ်ၵေႃႈဝႃႈ တေၵႄႈပၵ်းပိူင်လၵ်းမိူင်း ဝႃႈထိုင်ၶိင်ႇမႃး ဢမ်ႇၵႄႈလႆႈ ယွၼ်ႉဝႃႈ သ.ဝ. ၼႆႉ 250 ၵေႃႉ ၼင်ႈႁူင်းလမ်ဝႆႉၼႂ်းသၽႃး ဢမ်ႇၸႂ်ႈၵႄႈ။ မၢၼ်ႈၼႃႇ မီး 25 ပုၼ်ႈ ထႆးမီး 250 ၵေႃႉ ၶႂ်ႈၵႂႃႇတၢၼ်ႇၵၼ်ၼႆၶႃႈယူႇၼၼ်ႉ။ တႅၼ်းၽွင်းသမ်ႉမီး 500 ၼေႃႈ၊ တႅၼ်းၽွင်းမီး 500 ၵမ်းၼႆႉ ပေႃးလူင်ပွင်ၸိုင်ႈၼႆႉ တႃႇတေတင်ႈလူင်ပွင်ၸိုင်ႈၼႆႉ မၼ်းပေႃးမီး 300 ပၢႆဢႃႈ။ ၵမ်းၼႆႉ ထႅင်ႈၼၼ်ႉမီး 200 ၵႃႈ ၶႂ်ႈယုၵ်ႉတင်းမိုဝ်း ဢမ်ႇပေႉမၼ်းလႄႈ။ ၵမ်းၼႆႉ ယုၵ်ႉမိုဝ်း ဢမ်ႇပေႉမၼ်း ဢမ်ႇၵႃးၼႆ ၽၢႆႇ သ.ဝ. ၼၼ်ႉ ၶိုၼ်းမႃးယုၵ်ႉပၼ်လူင်ပွင်ၸိုင်ႈထႅင်ႈ ပၼ်ၵႄႈ 250 ၵေႃႉမႃးထႅင်ႈ။ မၼ်းပဵၼ် မၼ်းၵေႃႈ ပေႃး 250 မၼ်း 300 ႁႄႉဝႃႈၼေႃႈ၊ 300 ႁႄႉမႃးထႅင်ႈ 250 550 ဝႃႈၼႃႇ။ ႁဝ်းသမ်ႉမီး 200 ႁႄႉ တႄႉၵေႃႈ ႁႂ်ႈပေႉမၼ်း ၸၢင်ႈပေႉမၼ်းလႄႈ တႄႉဝႃႈ ပၵ်းပိူင်လၢင်းမိူင်း မိူင်းထႆးၼႆႉၵေႃႈ ဢဝ် သ.ဝ. ဢၼ်ဝႃႈ 250 ၵေႃႉ မႃးၵုမ်းၵမ်လၵ်းမိူင်းၶဝ်ဝႆႉ ၸၢင်ႈၵႄႈ ၶႂ်ႈၵႄႈ ဢမ်ႇၸၢင်ႈၵႄႈ။ မၢၼ်ႈၵေႃႈမိူၼ်ၼၼ်ၼႃႇ ၶႂ်ႈၵႂႃႇၵႄႈၸိူင်ႉၼၼ်ၵေႃႈ ၵႄႈလႆႈ။ မိူၼ်ၸိူင်ႉဝႃႈ တႄႉတႄႉၼႆႉ တႃႇတေၵၢၼ်ၵႃႉၶၢႆလႅၼ်လိၼ်ၼႆႉ ပေႃးဢမ်ႇပႆႇၵႄႈပၵ်းပိူင်လၵ်းမိူင်းၼႆႉ တိုၵ်ႉပဵၼ်သိုၵ်းမၢၼ်ႈယိပ်းလီလီၶႃႈၼႃႇ။ ဢမ်ႇပႆႇၸၢင်ႈတူၵ်းၼႂ်းမိုဝ်းလူင်ပွင်ၸိုင်ႈၶႃႈ ယွၼ်ႉဝႃႈ မၢၼ်ႈၼႆႉ မၼ်းတဵၼ်းသႂ်ႇဝႆႉၶႃႈၼႃႇ။ လွင်ႈဢုပ်ႉပိူင်ႇၽွင်းငမ်းမိူင်းၼႆႉ တေလႆႈပဵၼ်သိုၵ်းမၢၼ်ႈ ဢၼ်ႁူမ်ႇလူမ်ႈမိူင်းၼႆႉၶႃႈၼႃႇ တေလႆႈပဵၼ်သိုၵ်းမၢၼ်ႈ။ တႄႉတႄႉၼႆႉ လူဝ်ႇပဵၼ်လူင်ပွင်ၸိုင်ႈၶႃႈ။ သိုၵ်းမၢၼ်ႈၼႆႉ သိုၵ်းၼႆႉ လူဝ်ႇထွမ်ႇလူင်ပွင်ၸိုင်ႈၶႃႈ တႄႉတႄႉမၼ်း။ ၵူၺ်းၵႃႈ ပၵ်းပိူင်ၼႆႉ မၼ်းဢဝ်သိုၵ်းပဵၼ်ယႂ်ႇၶႃႈၼႃႇ။ ၵမ်းၼႆႉ ၵၢၼ်ၵႃႉၶၢႆလႅၼ်လိၼ်ၼႆႉၵေႃႈ ပဵၼ်မၢၼ်ႈဢုပ်ႉပိူင်ႇၼႃႇ တေလႆႈယူႇၽၢႆႇတႂ်ႈသိုၵ်းမၢၼ်ႈ။ ၵမ်းၼႆႉ ပေႃးလူင်ပွင်ၸိုင်ႈမႃးၼႆၵေႃႈ လူင်ပွင်ၸိုင်ႈၼၼ်ႉၵေႃႈ ပေႃးဢမ်ႇထွမ်ႇသိုၵ်းမၢၼ်ႈ လူင်ပွင်ၸိုင်ႈၵေႃႈ ဢမ်ႇႁဵတ်းလႆႈ ၵေႃႈလႆႈထွမ်ႇသိုၵ်းမၢၼ်ႈၶႃႈ။ ၸင်ႇဝႃႈ ၵၢၼ်ၵႃႉၶၢႆလႅၼ်လိၼ်ႁဝ်းၼႆႉ လႅၼ်ၶဝ်ႈၸူးၶႄႇမီးလဵဝ်ဝႆႉၼႃႇ။ ၸၢင်ႈၵႂႃႇတၢင်ႇတၢင်းယဝ်ႉမႃး ဢႃႇၼႃႇတေႃႇလွင်းၵၢၼ်မိူင်း ဢဝ်ဢႃႇၼႃႇတေႃႇလွင်းၵၢၼ်ပၢႆးမၢၵ်ႈမီးမိူင်းပိူၼ်ႈၼၼ်ႉ မၼ်းယူႇတီႈသိုၵ်းမၢၼ်ႈ။ ၵမ်းၼႆႉ သိုၵ်းမၢၼ်ႈၼႆႉ ဢွၵ်းဢေႃမၼ်းၼႃႇ ဢမ်ႇၸႂ်ႈဢွၵ်းဢေႃၵၢၼ်ၵႃႉၶႃႈလူး၊ ဢွၵ်းဢေႃမၼ်းၼႆႉ ဢွၵ်းဢေႃယိပ်းၵွင်ႈၵၢင်ႇႁႂ်ႈၵူၺ်းလႄႈ။ ပေႃးၸိူင်ႉၼၼ်ၼႆ ၵႃႉၶၢႆမိူင်းပိူၼ်ႈ ပိူၼ်ႈႁပ်ႉၶႃႈၼႃႇ။ ပေႃးၶႂ်ႈႁဝ်းႁပ်ႉၵေႃႈ သူၵႄႈပၵ်းပိူင်လၵ်းမိူင်းသူလႄႈ၊ ပေႃးၶႂ်ႈႁဝ်းႁပ်ႉၵေႃႈ ဢဝ်သိုၵ်းယူႇၽၢႆႇတႂ်ႈလူင်ပွင်ၸိုင်ႈၵူၼ်းမိူင်းလႄႈ။ ပိူၼ်ႈဝႃႈၼႆမႃး မၢၼ်ႈၼႆႉ ဢမ်ႇယွမ်းဢႃႈ၊ ဢၼ်ဝႃႈၵၢၼ်ၵႃႉၶၢႆႁဝ်းၶႃႈ မၼ်းဢွင်ႇ၊ ၵၢၼ်ၵႃႉၶၢႆႁဝ်းၶႃႈ ဢမ်ႇၶိုၼ်ႈယႂ်ႇ။ မိူင်းႁူမ်ႈတုမ်တူဝ်ၶႃႈၼႆႉ ႁူဝ်ၼပ်ႉၵူၼ်းႁဝ်း ဢေႇလိူဝ်ထႆးၼႆႉ ဢိတ်းဢွၼ်ႇၵူၺ်းၼႃႇ၊ ဢေႇလိူဝ်ထႆး။ မိူင်းႁူမ်ႈတုမ်တူဝ် 65 လၢၼ်ႉၵေႃႉ၊ မိူင်းထႆးမီး 75 လၢၼ်ႉၵေႃႉ၊ ၵႂႃႇၵၼ် 10 လၢၼ်ႉၵူၺ်း။ ႁူဝ်ၼပ်ႉၵူၼ်းႁဝ်း တင်းမိူင်းႁူမ်ႈတုမ်တူဝ်လႄႈ တင်းမိူင်းထႆးၼႆႉ ႁူဝ်ၼပ်ႉ 16 ၵႂႃႇၵၼ် 10 လၢၼ်ႉၵေႃႉဝႆႉ။ ၵမ်းၼႆႉ ၽႅၼ်ႇလိၼ်တၢင်းၵႂၢင်ႈမိူင်းႁဝ်းၶႃႈၼႆႉသမ်ႉ ဝႃႈထႆးၶဝ်ၼႆႉ တေမီးလၢႆသႅၼ်ၼႃႇၶႃႈ၊ ဢမ်ႇတွင်းလဵဝ်ၼေႃႈ။ ထႆး မိူင်းႁူမ်ႈတုမ်တူဝ်ၶဝ် မီးလၢႆသႅၼ်လၵ်းမႆးမိူၼ်ၵၼ်ၼႃႇ။ ၵူၺ်းၵႃႈ မိူင်းႁဝ်းၼႆႉ မၼ်းပေႉပုၼ်ႈမိူင်းထႆးၸိူင်ႉႁိုဝ်လႃႇ၊ သင်ဝႃႈႁဝ်းပဵၼ်မိူင်းၵတ်းယဵၼ်၊ သင်ဝႃႈပဵၼ်မိူင်းဢၼ်မီးတီႇမူဝ်ႇၶရေႇသီႇ၊ ႁဝ်းပေႉပုၼ်ႈမိူင်းထႆး၊ ထႆးတေၵႃႉၶၢႆၸူးၶႄႇၼႆႉ တေလႆႈလတ်းၽၢၼ်ႇမိူင်းႁဝ်းဢႃႈ၊ တေလႆႈသၢင်ႈၶွၼ်ႇၶဝ်ႈၼႂ်းမိူင်းႁဝ်း ၸင်ႇၵွႆႈၵႂႃႇၸူးၶႄႇၶႃႈၼႃႇ။ ႁဝ်းၼႆႉ ဢမ်ႇလူဝ်ႇသၢင်ႈၶွၼ်ႇၸူးတေႃႇမိူင်းလႂ်၊ ၶဝ်ႈၸူးမိူင်းၶႄႇလႆႈၵမ်းသိုဝ်ႈၶႃႈ။ ၵမ်းၼႆႉ ႁဝ်းတေၵႂႃႇၸူးၶၢႆၸူးဢိၼ်ႇတိယ မိူင်းမႁႃႇဢမ်းၼၢတ်ႈလူင်ဢိၼ်ႇတိယၼႆႉ၊ ႁဝ်းၵႃႉၶၢႆတေႃႇဢိၼ်ႇတိယ ႁဝ်းဢမ်ႇလူဝ်ႇသၢင်ႈၶွၼ်ႇတီႈလႂ်ၼႃႇ၊ ဢဝ်သၢင်ႈၶွၼ်ႇဢိၼ်ႇတိယၵူၺ်း၊ ႁဝ်းၵေႃႈၵႃႉၶၢႆၸူးၶဝ်လႆႈၵမ်းလဵဝ်။ ၵမ်းၼႆႉ ႁဝ်းတေၵႂႃႇၸူးရတ်ႉသျႃးၼႆႉ လၢဝ်းၵေႃႈလတ်းၽၢၼ်ႇၼႃႈၼမ်ႉၵႂႃႇ ၵေႃႈၵႂႃႇလႆႈထႅင်ႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ လႄႈဝႃႈ မိူင်းႁဝ်းၶႃႈၼႆႉ ႁႅင်းလႄႈ ႁဝ်းၵၢၼ်ၵႃႉၶၢႆႁဝ်းၼႆႉ ဢမ်ႇလီလႃႇၼႆ ႁႅင်းလႄႈ ၵေႃႈၵၢၼ်ၵႃႉၶၢႆဢမ်ႇလီ ၵူၼ်းမိူင်းဢမ်ႇၶိုၼ်ႈယႂ်ႇ၊ ပေႃးၵူၼ်းမိူင်းဢမ်ႇၶိုၼ်ႈယႂ်ႇၵေႃႈ ဝၢၼ်ႈမိူင်းဢမ်ႇၸၢင်ႈၶိုၼ်ႈယႂ်ႇ။ ႁဵတ်းၼႆ သင်ဝႃႈ ၽႅၼ်ႇလိၼ်ႁဝ်းၼႆႉ ၵႂၢင်ႈၼႃႇ၊ သႅင်ႁဝ်းၼႆႉ ၼမ်ၼႃႇၼႂ်းမိူင်းႁူမ်ႈတုမ်တူဝ်ႈ၊ ၶမ်းႁဝ်းၼႆႉ ၼမ်ၼႃႇၼႂ်းမိူင်းႁူမ်ႈတုမ်တူဝ်ႈ။ ၵူၺ်းၵႃႈ ဢမ်ႇၸၢင်ႈဢဝ်ၵႂႃႇၸႂ်ႉတိုဝ်းတီႈလႂ်၊ မၢၼ်ႈဢဝ်ၵႂႃႇၶၢႆၵိၼ် ၸၢဝ်းၶိူဝ်းဢၼ်ယိပ်းၵွင်ႈၵၢင်ႇ ဢဝ်ၵႂႃႇၶၢႆၵိၼ်ၼႂ်းၵူၼ်းမိူင်းႁဝ်းၶႃႈတႄႉ လႆႈၸၢမ်ႇၽုၼ်ႇမုၵ်ႉမၼ်းၵေႃႈယဝ်ႉ။ ဢၼ်ၼႆႉၶႃႈၼႃႇ ၸင်ႇဝႃႈ ပၵ်းပိူင်လၵ်းမိူင်းၼၼ်ႉ လွင်ႈယႂ်ႇၼႃႇ။ ဢၼ်ၼႆႉၵေႃႈ ဢဝ်မႃးတေႃႇတႆႇၶႆႈၼႄၵၼ်ၶႃႈၼေႃႈ။ ဢဝ်ၶႃႈ ၶမ်ႈၶိုၼ်းၼႆႉၵေႃႈ လၢတ်ႈၵေႃႈယၢဝ်းၼႃႇၶႃႈ၊ ပေႃးလၢတ်ႈလွင်ႈၵၢၼ်မိူင်း မိူင်းႁဝ်းၶႃႈၼႆႉ မၼ်းယၢဝ်းၼႃႇ ၼႃႇ မၼ်းယၢဝ်းၼႃႇ။ ၸိူင်ႉႁိုဝ် ႁဝ်းတေလႆႈပူၵ်းပွင် ၸိူင်ႉႁိုဝ် ႁဝ်းတေလႆႈၵႄႈၶႄ ၸိူင်ႉႁိုဝ် ႁဝ်းတေလႆႈႁႂ်ႈၶႂ်ႈမၼ်းမိူၼ်ပိူၼ်ႈၼႆႉ ပေႃးလၢတ်ႈၵႂႃႇၼႆ လၢတ်ႈတင်းၶိုၼ်းၵေႃႈ ဢမ်ႇသဵင်ႈလႆႈၼႃႇ၊ ပေႃးလွင်ႈမိူင်းတႆးၼႃႇ။ တႄႇဝႃႈ ၶမ်ႈၶိုၼ်းၼႆႉၵေႃႈ မၼ်းယၢဝ်းၼႃႇ ဢလႃးၼႆႉ ႁဝ်းၶႃႈမႃးလၢတ်ႈၵေႃႈ ပီႈၼွင်ႉၶဝ်ၵေႃႈ မၢင်ၵေႃႉၵေႃႈ ပေႃးၼင်ႈပေႃးၵူၼ်ႈ မၢင်ၵေႃႉၵေႃႈ ၼွၼ်းပေႃးလပ်းလႆႈပဵၼ်တိုၼ်ႇၶႃႈၼေႃႈ။ ၵူၺ်းၵႃႈ ဝႃႇသၼႃႇၼႆႉၵေႃႈ မၼ်းၵေႃႈဢမ်ႇယႃႉလႆႈၼၼ်ႉၶႃႈၼေႃႈ။ ၸိူင်ႉၼႆမႃးၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ဢၼ်ၶႃႈလၢတ်ႈၵႂႃႇၸိူဝ်းၼႆႉၼႆႉ သင်ဝႃႈၵူႈၸၢဝ်းၶိူဝ်းလႆႈထွမ်ႇလႆႈငိၼ်းတႄႉၵေႃႈ ဢဝ်မႃးၸႂ်ႉတိုဝ်းပဵၼ်ၽွၼ်းလီတႄႉ ယုမ်ႇယမ်ဝႃႈတေပဵၼ်ၽွၼ်းလီတွၼ်ႈတႃႇႁဝ်းၶႃႈၵူႈၸၢဝ်းၶိူဝ်း။ မိူဝ်ႈၵူႈပွၵ်ႈတႄႉ ႁဝ်းၸင်းၵၼ်ၶိူဝ်းၼိုင်ႈလႄႈၶိူဝ်းၼိုင်ႈၼႆႉ ၵၢပ်ႈပၢၼ်မိူဝ်ႈလဵဝ်တႄႉ ဢမ်ႇၸႂ်ႈၶၢဝ်းယၢမ်းလဵဝ် တေလႆႈၸင်းၵၼ်။ ၼိုင်ႈ ႁဝ်းၸင်းၵၼ်ၼမ်ၼမ်ၵေႃႈ ပဵၼ်ၶိူင်ႈမိုဝ်းပိူၼ်ႈၼမ်ၼမ်ၵူၺ်း၊ ႁဝ်းၸင်းၵၼ်ၼမ်ၼမ် ၽိတ်းၵၼ်ၼမ်ၼမ်ၵေႃႈ ပဵၼ်ၶိူင်ႈမိုဝ်းပိူၼ်ႈၵႂႃႇ။ သူၸဝ်ႈၶႃႈၸိူဝ်းၼႆႉ ဢမ်ႇမီးဝၼ်းတႃႇတေၸၢင်ႈၶိုၼ်ႈယႂ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်ၸင်းပႅင်းၵၼ်ၼၼ်ႉ ႁႂ်ႈယဵၼ်းပဵၼ်မႃး ၵၢၼ်ႁၵ်ႉပႅင်းၵၼ်သေလႄႈ ႁႂ်ႈမေႃဢွမ်လွမ်ၽွမ်ႉသဵင်ပဵင်းပၢၵ်ႇၵၼ်ၼႆတႄႉၵေႃႈ ၵူႈၸၢဝ်းၶိူဝ်းတေလႆႈၽွၼ်းလီမႃးတင်းၼမ်ယူႇ။ မႂ်ႇသုင်ၼၼ်ႉ ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈ။ မႂ်ႇသုင်ၶႃႈ။ ၸၢဝ်းၶိူဝ်းယၢင်းၵေႃႈ တင်ႈဝၢၼ်ႈမိူင်းလႄႈ တပ်ႉသိုၵ်းဢမ်ႇပၼ် ၸိူင်ႉၼႆ ဢမ်ႇပၼ်ၵူၼ်းပင်းၶႃႈၼႆၶႃႈ။ ဢေႃႈၶႃႈ ယၢင်းၶဝ်ၵေႃႈ ၶဝ်ၵေႃႈတင်ႈၵေႃႈ မိူၼ်ၸိူင်ႉယၢင်းၶဝ်ၵေႃႈတင်ႈၵေႃႈ ၶဝ်ၵေႃႈမႅၼ်ႈၵၼ် မၼ်းၵေႃႈၵႂႃႇလႆႈတႅၼ်းၼႂ်းတၢင်းမိူင်း ငႅဝ်းမိူင်းတႆးႁဝ်းၵၼ်ၵေႃႈၼႃႇ ပီႈၼွင်ႉၶဝ်ဝႃႈၼၼ်ၶႃႈၼေႃႈ။ ယၢင်းၸုမ်းၼိုင်ႈၵေႃႈတင်ႈ လၢတ်ႈၵေႃႉထူႉလႄးၼႃႇ ဢဝ်လဵၵ်ႉလဵၵ်ႉ ပိုၼ်ႉတီႈဝဵင်းၵေႃႉ ဝဵင်းၵေႃးတူႇလႄးၼႃႇ ဢိတ်းဢွၼ်ႇၼႆႉ ဢဝ်ၵႂႃႇပဵၼ်ၸိုင်ႈမိူင်းၼၼ်ႉၵေႃႈ ပဵၼ်လႆႈၵေႃႈၼႃႇ ၵေႃႈႁဵတ်းလႆႈၽၢင်ဢႃႈ။ ၵမ်းလိုၼ်းမႃးၵေႃႈ ယၢင်းၶွင်ၼၼ်ႉၵေႃႈ ၽိတ်းၵၼ်။ မိူၼ်ၸိူင်ႉမိူင်းတႆးၵေႃႈ မိူၼ်ၵၼ်။ ပလွင်ၶႂ်ႈလႆႈမိူင်းပလွင် ဝႃႉၶႂ်ႈလႆႈမိူင်းဝႃႉ ၵူဝ်းၵၢင်ႉၶႂ်ႈလႆႈမိူင်းၵူဝ်းၵၢင်ႉ လၢႆလၢႆၶိူဝ်း ၶႂ်ႈလႆႈမိူင်းၵေႃႈ မိူင်းတႆး ၶႂ်ႈလႆႈမိူင်းတႆး ၼႃႇ ႁဝ်းၽိတ်းဢၼ်ၼႆႉၶႃႈၼႃႇ။ ဢၼ်လႆႈတင်းသဵင်ႈၼႆႉ ၵူႈၵေႃႉၼႆႉ ၵေႃႈယူႇၽၢႆႇတႆးမၢၼ်ႈမူတ်းၶႃႈၼႃႇ။ မိူဝ်ႈၼၼ်ႉၵေႃႈ ယၢင်းဢဝ် မိူဝ်ႈၼၼ်ႉၵေႃႈ ပီႈၼွင်ႉၶဝ်ဝႃႈ တႅမ်ႈမႃးၼၼ်ႉၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်းၶႃႈ တီႈယွၼ်းၵိုတ်းလီတီႈၼႆႈသေ မႂ်ႇသုင် ၼွၼ်းလပ်းၽၼ်လီၵၼ် ၵူႈၵေႃႉသေၵမ်းၼႆၶႃႈၼေႃႈ။ ၶဝ်ႈထွမ်ႇပၼ်ႁႅင်း ပီႈၸွမ် လၢတ်ႈၶၢဝ်ႇၼႆႉ ႁဝ်းယူႇၶႃႈ ၼႆၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်းၶႃႈ။ ၽီတူဝ်လဵဝ်ၵူၺ်းၼႆၶႃႈ။ ပီႈၸွမ် မိူၼ်ပိူၼ်ႈႁဵတ်းပွႆး ၶွပ်ႈၶူပ်ႇ 79 ပီ ပီၼႆႉ ၸွင်ႇတပ်ႉ 79 ပီ ၶိုၼ်ႈၸွမ်းၶႃႈႁႃႉ။ ဢမ်ႇလႆႈၶိုၼ်ႈၶႃႈ။ ၸွင်ႇမၢၼ်ႈၸၢင်ႈယိုဝ်းၶူဝ်းလၢႆးၶႃႈႁႃႉၼႆ။ မိူဝ်ႈလဵဝ်ၼႆႉ မၢၼ်ႈလႆႈႁႂ်ႈမၼ်းပေႃးယိုဝ်းၶူဝ်းလၢႆးလႆႈ မၼ်းပႆႇယိုဝ်းၶႃႈၼႃႇ။ မၼ်းတိုၵ်ႉတေႁႃလွၵ်းလၢႆး ႁႃတၢင်းၽိတ်းယူႇၼႃႇ။ ၵူၺ်းၵႃႈ ႁႂ်ႈမၼ်းတေယိုဝ်းၼႂ်းၶၢဝ်းယၢမ်းၼႆႉ လႅပ်ႈတေပႆႇယိုဝ်း။ ယွၼ်ႉပိူဝ်ႈ မိူဝ်ႈလဵဝ်ၼႆႉ ၵူဝ်းၵၢင်ႉၵေႃႈ မၼ်းတိုၵ်ႉႁၢင်ႈႁႅၼ်းလူဝ်ႇၵႂႃႇမၢင်ႇၼႃႇ။ တၢင်းၸိူင်ႉတဢၢင်းၶဝ်ၵေႃႈ တိုၵ်ႉၶႂၢၵ်ႈၼႃႈလိၼ်ၶဝ်။ ဢၼ်လႂ်ၵေႃႈ မၢၼ်ႈၼႆႉ ပႆႇၸၢင်ႈမၢင်ႇတႄႉတႄႉဢေႃႈၶႃႈ မိူဝ်ႈလဵဝ်ၼႆႉၼႃႇ။ ၵေႃႈဝႃႈ ၸၢဝ်းၶိူဝ်းၶဝ် ၵူႈၶိူဝ်းၶိူဝ်းၼေႃႈ၊ ၵူဝ်းၵၢင်ႉၵေႃႈယဝ်ႉ တႆးၵေႃႈယဝ်ႉ တဢၢင်းၵေႃႈယဝ်ႉ ၽႂ်ၵေႃႈယဝ်ႉ ၽွမ်ႉႁူမ်ႈၵၼ်လႆႈၼႆတႄႉ ၵၢၼ်မိူင်းႁဝ်းၵေႃႈ တေၵႂႃႇငၢႆႈ၊ ၵၢၼ်သိုၵ်းႁဝ်းၵေႃႈ တေမီးဢဵၼ်ႁႅင်းတေႃႇလွင်းၼၼ်ႉၶႃႈၼႃႇၼေႃႈ။ ဢဝ်ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတီႈပီႈၼွင်ႉၶဝ် တွင်ႈထၢမ်မႃးၼႆၶႃႈၼေႃႈ။ ယွၼ်းၵိုတ်းလီတီႈၼႆႈသေ မႂ်ႇသုင်ထႅင်ႈၵမ်းၼိုင်ႈၶႃႈ၊ မႂ်ႇသုင်ၶႃႈ။ ၶႂ်ႈတိတ်းတၢမ်းၼႂ်း ယူႇထုပ်ႉၶႃႈ။ ဢဝ်ၶႃႈ ယိၼ်းၸူမ်းၶႃႈ ၶဝ်ႈတိတ်းတၢမ်းလႆႈၶႃႈၼေႃႈ။